မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၸဝ်ႈၶႃႈ။ မိူဝ်ႈၼႆႉ ဝၼ်းထီႉ 13 ဢႃႈၼေႃႈ၊ ဝၼ်းထီႉ 13 6 လိူၼ် 2022 ၶႃႈ။ 13 6 လိူၼ် 2022 ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈ ဢွၼ်တၢင်းၼႆႉ တေဢဝ်လွင်ႈဝႂ်မၢၵ်ႇမူင်ႈ မႃးလၢတ်ႈၼႄ။ ဝႂ်မၢၵ်ႇမူင်ႈၼႆႉ ဢဝ်ႁဵတ်းၼမ်ႉၼဵင်ႈၵိၼ်ၵေႃႈလႆႈၼႆၶႃႈ။ ဝႂ်မၢၵ်ႇမူင်ႈၼႆႉ လၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉ မၼ်းၵေႃႈတၢၵ်ႇႁႅင်ႈႁေ ႁဵတ်းၼမ်ႉၼဵင်ႈၵိၼ်ၵေႃႈလႆႈ။ မိူဝ်ႈပီၵၢႆၼႆႉၼႃႇ ၶႃႈဢွၵ်ႇလၢႆးၵၢၼ်ပွၵ်ႈ ၶႃႈဝႃႈ 1 လိူၼ်ၼႆႉ 1 လိူၼ်ၼႆႉ ၵိၼ်ပၼ်တႃႇ 2 ဝၼ်းၼႆၶႃႈ။ ပေႃး 1 လိူၼ်ၼႆႉ ၵိၼ်ပၼ်တႃႇ 2 ဝၼ်းၼႆႉ မၼ်းတေၵႂႃႇလၢင်ႉတၢင်းၼႂ်းပၼ် ၼႂ်းတူဝ်ၼႂ်းၶိင်းၵူၼ်းႁဝ်းၶႃႈၼႆႉၼေႃႈ ၵႂႃႇလၢင်ႉပၼ်ၼႆၶႃႈ။ မိူဝ်ႈလဵဝ်ၼႆႉ ၶႃႈၶိုၼ်းဢၢၼ်ႇၺႃးၼႂ်းလိၵ်ႈ ၶဝ်ဝႃႈ ပဵၼ်ဢီႈယႃၼႃႇ။ တၢင်ႇဝၼ်းၶႃႈတေဢဝ်ၶိုၼ်းမႃးပိၼ်ႇပၼ်ဝႃႈ ဢၵျူဝ်းမၼ်း မီးၸိူင်ႉႁိုဝ်လၢႆလၢႆၼႆ ပေႃးၶႃႈတၼ်းၼႃႇ မီးဢၵျူဝ်းၼမ်ၸႃႉ ၵူၺ်းၶႃႈ ၶႃႈတိုၵ်ႉႁၼ်ၵူၺ်း။ မိူဝ်ႈၵူႈပွၵ်ႈၼႆႉ ႁဝ်းဝႃႈ မၢၵ်ႇမူင်ႈၼႆႉ ႁဝ်းၵိၼ်မၢၵ်ႇၵူၺ်းၼႃႇ၊ ၵိၼ်မၢၵ်ႇမူင်ႈဢၼ်ၼုမ်ႇ ၵပ်းၼမ်ႉၽိတ်ႉၵိၼ်၊ ၵပ်းၵိူဝ်မၢၵ်ႇၽိတ်ႉၵိၼ်၊ ထူဝ်ႇၼဝ်ႈႁႂ်ႈမၢၵ်ႇၽိတ်ႉၽဵတ်းၽဵတ်း ႁႂ်ႈၵိၼ်မၢၵ်ႇမူင်ႈၼုမ်ႇ။ ပေႃးသုၵ်းၵေႃႈ ၵိၼ်မၢၵ်ႇမူင်ႈသုၵ်းၼႃႇ။ ႁဝ်းၵေႃႈၵိၼ်မၢၵ်ႇၵူၺ်း။ မိူဝ်ႈလဵဝ်ၼႆႉ ပိူၼ်ႈၵိၼ်ပႃးဝႂ်မၼ်းၼႃႇ။ ယဝ်ႉၵေႃႈ မီးၵူၼ်းၵေႃႉလၢတ်ႈဝႃႈ ယွတ်ႈမၢၵ်ႇမူင်ႈၼႆႉၼႃႇ ယွတ်ႈမၢၵ်ႇမူင်ႈၼုမ်ႇၼႆႉ ပိူၼ်ႈၵူဝ်ႈၵိၼ်ၼေႃႈၼႆဝႃႈ။ ၵမ်းၼႆႉ ၶႃႈသမ်ႉႁၼ်ၵူဝ်ႈၵိၼ်တႄႉ၊ ၶႃႈသမ်ႉဢၢၼ်ႇၺႃးၼႂ်းလိၵ်ႈၼၼ်ႉဝႃႈ ၵူၼ်းဢၼ်ၵိၼ်ယွတ်ႈမၢၵ်ႇမူင်ႈ မၢၵ်ႇမူင်ႈၼုမ်ႇၼႆႉၼႃႇ ၵူၼ်းဢၼ်ၵူဝ်ႈဢဝ်မႃးတူမ်ႈႁေၵေႃႈ ၵူဝ်ႈၵိၼ်သႃႇၵိၼ်ၼႆ ၶူၼ်ႁူဝ်လီၼႆဝႃႈ။ ၶႃႈဝႃႈ ႁိူဝ်ႈ မၢၵ်ႇမူင်ႈၵေႃႈပဵၼ်ယႃ ပေႃးႁူႉဝႃႈၼႆလႄႈ တေပဵၼ်ယႃၵႂႃႇတႄႉတႄႉၼႆ။ ယဝ်ႉၵေႃႈ ယဝ်ႉမၢၵ်ႇမူင်ႈတႄႉ ၵမ်းၼႆႉမႃးသိုပ်ႇလွင်ႈလဝ်ႈ။ လဝ်ႈၼႆႉပဵၼ်ဢီႈယႃ ပဵၼ်ဢီႈယႃတင်းၼမ်ၶႃႈ လဝ်ႈၼႆႉၼႃႇ။ ဢၼ်ၶူးၸၢႆးမူးႁွင်ႉဝႃႈ မေႃၵိၼ်ၵေႃႈပဵၼ်ၼမ်ႉဢီႈယႃ ဢၼ်ဝႃႈၼၼ်ႉ ၸႂ်ႈတႄႉၶႃႈ။ လဝ်ႈၼႆႉပဵၼ်ဢီႈယႃၼႆ ဢၼ်ထီႉၼိုင်ႈၶႃႈၼေႃႈ။ ဢၼ်ထီႉၼိုင်ႈ လဝ်ႈၼႆႉပဵၼ်ဢီႈယႃလီ ပေႃးဝႃႈ ဢဝ်လဝ်ႈၼႆႉမွၵ်ႈၶိုင်ႈၵွၵ်း လဝ်ႈၼႆႉမွၵ်ႈၶိုင်ႈၵွၵ်း လဝ်ႈၶၢဝ်ၶႃႈၼႃႇ လဝ်ႈၶၢဝ် ဢၼ်လဝ်ႈဢၼ်ႁဝ်းႁုင်ၵူၺ်းၼႆႉလႄႈ လဝ်ႈဢၼ်ႁဝ်းႁုင်ၵူၺ်းႁဝ်းၼႆႉ လဝ်ႈၶၢဝ်ၼႆႉၶိုင်ႈၵွၵ်း ယဝ်ႉၵေႃႈ ၵွပ်ႇဝိပ်ႇမၢၵ်ႇၽႃႈၼႆႉမႃးၶိုင်ႈၵွၵ်းၼႃႇ မၢၵ်ႇၽႃႈၼႆႉဝိပ်ႇမႃးၶိုင်ႈၵွၵ်း မီးလဝ်ႈၶၢဝ်ၶိုင်ႈၵွၵ်း မၢၵ်ႇၽႃႈၶိုင်ႈၵွၵ်း ပေႃးဝႃႈ မႃးၶူၼ်းလေႃးၵၼ်ၼၼ်ႉၼႃႇ ဢဝ်မႆႉၼႆႉ ၶူၼ်း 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 ၶူၼ်းႁႂ်ႈၵေႃႈ ၵိၼ်ၸွမ်းၵၼ် ၶူၼ်းလေႃးၵၼ်ႁႂ်ႈၵိၼ် ပဵၼ်ယေႃးၵႃႇဝတ်းၼႆႉ ႁၢႆၵမ်းလဵဝ်ၶႃႈၼႃႇ ပဵၼ်ဝတ်းၼႆႉ ႁၢႆၵမ်းလဵဝ်။ ဢၼ်ၼႆႉမဵဝ်းၶႃႈၼေႃႈ။ ယဝ်ႉၵေႃႈ မဵဝ်းထီႉသွင် လဝ်ႈၶိုင်ႈၵွၵ်းၼိုင်ႈ ယဝ်ႉၵေႃႈ ၼမ်ႉမၢၵ်ႇၽႃႈၼႆႉ ၶိုင်ႈၵွၵ်း ဢဝ်မႃးထွၵ်ႇလေႃးၵၼ် ၶူၼ်ႉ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 ႁႂ်ႈၵိၼ်။ ဢၼ်ၼႆႉသမ်ႉ ပဵၼ်ယေႃးၵႃႇ ပဵၼ်လိၵေႃႈႁၢႆၼႆၶႃႈ၊ ပဵၼ်လိၵေႃႈႁၢႆၼႃႇ။ ၼႆႉမဵဝ်းထီႉသွင်။ လႄႈၵေႃႈ မဵဝ်းထီႉသၢမ် လဝ်ႈၼႆႉ လဝ်ႈၼႆႉၶႃႈၼႃႇ၊ လဝ်ႈၼႆႉပဵၼ်ဢီႈယႃထႅင်ႈ ယႃဢႃႇယုယိုၼ်းယၢဝ်းၶႃႈ၊ ပဵၼ်ဢီႈယႃဢႃႇယုဝတ်ႉထၼ။ ၼိုင်ႈ လဝ်ႈၼႆႉၶိုင်ႈၵွၵ်းၼိုင်ႈ၊ သွင် ၼမ်ႉမၢၵ်ႇၽႃႉ ၶိုင်ႈၵွၵ်းၼိုင်ႈ ပဵင်းၵၼ်ၼႃႇ။ သၢမ် ၼမ်ႉၽိုင်ႈ ၼမ်ႉၽိုင်ႈၸႅတ်ႈၸႅတ်ႈၼႆႉ ၶိုင်ႈၵွၵ်းၼိုင်ႈ ဢဝ်မႃးလေႃးၵၼ်။ သီႇ ၶႆႇၵႆႇ ၶႆႇၵႆႇဢၼ်မီးပေႃႈမီးမႄႈၼၼ်ႉၼႃႇ၊ ၶႆႇၵႆႇဢၼ်ႁဝ်းလဵင်ႉၵူၺ်းၼၼ်ႉ သွင်လုၵ်ႈ မႃးတွၵ်ႇသႂ်ႇ မီးသီႇမဵဝ်းၼႃႇ။ ၼိုင်ႈ လဝ်ႈ၊ သွင် ၼမ်ႉမၢၵ်ႇၽႃႉ၊ သၢမ် ၼမ်ႉၽိုင်ႈ၊ သီႇ ၶႆႇၵႆႇ။ ၶႆႇၵႆႇၼႆႉသွင်လုၵ်ႈ၊ ၼမ်ႉၽိုင်ႈ ၼမ်ႉမၢၵ်ႇၽႃႉ ၼမ်ႉလဝ်ႈ၊ လဝ်ႈၼႆႉပဵၼ်လဝ်ႈၶၢဝ်ၼႃႇ၊ ဢဝ်မႃးပဵင်းပဵင်းၵၼ်ယဝ်ႉၵေႃႈ ၶူၼ်ႉၶူၼ်ႉၶူၼ်ႉႁႂ်ႈၵိၼ်။ ပေႃးၵိၼ်လႆႈ 1 လိူၼ်ၼိုင်ႈပွၵ်ႈၼႆႉ မိူၼ်ၵူၼ်းသမ်ႉၼမ်ႉၵိူဝ် ယႃႈဝူၵ်ႇလူင် မိူၼ်ၵၼ်ၶႃႈ။ မၼ်းႁဵတ်းႁႂ်ႈယူႇယိုၼ်းယၢဝ်းလႆႈ။ ဢၼ်ၼႆႉပဵၼ်ထီႉသၢမ်ၶႃႈ။ ယဝ်ႉၵေႃႈ လဝ်ႈၼႆႉထီႉသီႇ၊ လဝ်ႈၼႆႉထီႉသီႇ ပေႃးဝႃႈ ၵၼ်ႇတေႃးၶႃႈ ၵူၼ်းတီႈပဵၼ် ၶႆႇႁမ်မုၵ်ႉသႃႉ ၶႆႇႁမ်ယႂ်ႇၼႃႇ ပိူၼ်ႈဢဝ်လဝ်ႈၶၢဝ်ၼႆႉၶႃႈၼႃႇ ဢဝ်လဝ်ႈၶၢဝ်ၼႆႉ ၸုပ်ႉၼူၼ်းၵုၺ်ၵေႃႈ တႃးပၼ် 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 တႃးၵၢင်ၼႂ်ၵၢင်ၶမ်ႈ တႃးၵၢင်ၼႂ်ၵၢင်ၶမ်ႈ မိတ်ႈလဵဝ်မၼ်းၵေႃႈလဵၵ်ႉလူင်းၵႂႃႇ ၶႆႇႁမ်ၵေႃႈလဵၵ်ႉလူင်းၵႂႃႇ ၶိုၼ်းႁၢႆၶိုၼ်းၶႃႈ။ မဵဝ်းထီႉသီႇ လဝ်ႈပဵၼ်ဢီႈယႃသီႇ။ ၵမ်းၼႆႉ မဵဝ်းထီႉႁႃႈ လဝ်ႈပဵၼ်ဢီႈယႃ လဝ်ႈၼႆႉပဵၼ်ဢီႈယႃလီၼမ်ၼႃႇ ၼႃႇ လဝ်ႈၼႆႉပဵၼ်ဢီႈယႃလီၼမ်ၼႃႇ။ ၵမ်းၼႆႉ မဵဝ်းထီႉႁႃႈ ဢၼ်ႁဝ်းၶႃႈၵိၼ် ဝၢၼ်ၸဵမ်းၸဵမ်းၼၼ်ႉ ပိူၼ်ႈႁွင်ႉဝႃႈ ၽၵ်းဝၢၼ်ဢွႆႈ ၽၵ်းဝၢၼ်ဢွႆႈ ၽၵ်းဝၢၼ်ဢွႆႈၼႆႉ ပေႃးၽုၵ်ႇ 3 ပီၼႆႉ မၼ်းတေမီးႁူဝ်မႃးၶႃႈ။ မၼ်းတေမီးႁူဝ်မႃး မၼ်းပဵၼ်ၶိူဝ်း ပဵၼ်ၶိူဝ်း ပဵၼ်ၶိူဝ်းၵၼ်ၼေႃႈ။ ၶိူဝ်းၵေႃႈ တေၶိုၼ်ႈၸွမ်းတူၼ်ႈမႆႉတူၼ်ႈတွၵ်ႇဢႃႈ။ ၵမ်းၼႆႉ ပေႃးႁဝ်းၽုၵ်ႇ 3 ပီၼႆႉ တီႈၼႂ်းလိၼ်ၼႆႉ မီးႁူဝ်ဝႆႉ ဢဝ်ႁူဝ်ၼၼ်ႉၶႃႈ ယဝ်ႉၵေႃႈ တၢၵ်ႇ လၢင်ႉၶႅမ်ႉၶႅမ်ႉ သွႆးသႄး တၢၵ်ႇႁႅင်ႈ တၢၵ်ႇႁႅင်ႈ ဢဝ်ၵေႃႈ ပွင်ႁႅင်ႈလီ ဢဝ်မႃးသႂ်ႇၼႂ်းတဝ်ႈပလႅင်း ၼႆႉ ပိူၼ်ႈႁွင်ႉဝႃႈ မၢၼ်ႇၼေႃႈ တဝ်ႈမၢၼ်ႇ ဢဝ်မႃးသႂ်ႇၼႂ်းတဝ်ႈမၢၼ်ႇ ယဝ်ႉၵေႃႈ ဢဝ်လဝ်ႈၶၢဝ်ၼႆႉသႂ်ႇဝႆႉ ႁႂ်ႈၸေႈဝႆႉ 15 ဝၼ်းၼႃႇ ၸေႈဝႆႉ 15 ဝၼ်း ပေႃးတဵမ် 45 ဝၼ်းၼေႃႈ ႁႂ်ႈၵိၼ်ၼိုင်ႈဢိတ်းႁေၼွၼ်း ၵိၼ်ၼိုင်ႈဢိတ်းႁေၼွၼ်းၼႃႇ။ ပဵၼ်ဢၼ်ၼႆႉ ၵူၼ်းထဝ်ႈပိူၼ်ႈ ဢသၢၵ်ႈ 70 ပၢႆ ပိူၼ်ႈၵေႃႈၵိၼ်မႃးၸိူင်ႉၼႆ ၼိူဝ်ႉၼင်လႅင်ၸုင်းႁုင်း ယူႇလီမီးႁႅင်း ၵႅၼ်ႇၶႅင်ႁႅင်းလီ ၼႆၶႃႈလဝ်ႈ။ ယဝ်ႉၵေႃႈ မီးထႅင်ႈတင်းၼမ်ၵၼ် လဝ်ႈပဵၼ်ဢီႈယႃလီ။ ဢဝ်ၶႃႈ။ ဢေႃႈ လုင်းသြႃႇ တိုၵ်ႉထၢႆႇထွတ်ႈသူတ်းယူႇဢႃႈ။ ဢဝ် ဢဝ်ၶႃႈ ထၢႆႇ 1 ၸူဝ်ႈမူင်းၼႃႇ။ မိူဝ်ႈလဵဝ်ၼႆႉ 11 မူင်းၶွႆး ပေႃး 12 မူင်းၶွႆးၵေႃႈ ပေႃး 1 မူင်းၵေႃႈ ထူဝ်းမႃးလႆႈၼႃႇ။ လဝ်ႈၼႆႉ ပဵၼ်ဢီႈယႃလီၼႃႇ ပေႃးမေႃၵိၼ်။ ဢီႈသင်ၵေႃႈယဝ်ႉ ပေႃးႁဝ်းမေႃၵိၼ်ၼႆႉ ပဵၼ်ယႃ။ ဢၼ် ယႃႇပေၵိၼ်ၼမ်ၼႃႇ ယႃႇပေၵိၼ်ၼမ်။ ပေႃးဝႃႈ ပေႃးၵိၼ်ၼမ်ၼႆ မၼ်းလီ ဢီႈသင်ၵေႃႈယဝ်ႉ မၼ်းလီ။ မၼ်းမိူၼ်ၼမ်ႉၽိုင်ႈၼႆႉၼႃႇ ၼမ်ႉၽိုင်ႈၼႆႉ ပဵၼ်ၼမ်ႉဢၼ်တီႈဝၢၼ်လိူဝ်ပိူၼ်ႈ ယဝ်ႉၵေႃႈ ပဵၼ်ၼမ်ႉၽိုင်ႈ ၶဝ်ၵေႃႈၵဵပ်းမႃးတီႈမွၵ်ႇမႆႉ ၼႂ်းထိူၼ်ႇၼႂ်းၶိူဝ်း။ ပေႃးဝႃႈၵိၼ်ၼမ်ႉၽိုင်ႈၼႆႉ ပေႃးႁႂ်ႈပဵၼ်ယႃၼႆႉ ပိူၼ်ႈၵိၼ်ၵၢင်ၼႂ်ၸဝ်ႉ ၼိုင်ႈၸေႃႉ၊ ၵိၼ်ၵၢင်ၶမ်ႈ တေၼွၼ်း ၼိုင်ႈၸေႃႉ၊ ၵိၼ်ၵႃႈၼၼ်ႉၵူၺ်းပေႃးၼႃႇ။ ပိူၼ်ႈၵိၼ်သွင်ၸေႃႉၵူၺ်း ၼိုင်ႈဝၼ်းၼႆႉ ပိူၼ်ႈၵိၼ်ၼမ်။ ပေႃးၵိၼ်ၸိူင်ႉၼႆလႆႈ ၵိၼ်လႆႈတေႃႇၸူဝ်ႈသၢၵ်ႈဢႃႉ။ ပီးၵေႃႈဢမ်ႇပီး၊ ယွမ်ၵေႃႈဢမ်ႇယွမ်၊ ယေႃးၵႃႇၵေႃႈဢမ်ႇပဵၼ်။ ၵၢင်ၼႂ်တိုၼ်ႇမႃးၵိၼ်ၸေႃႉ၊ ပေႃးတေၼွၼ်းၵေႃႈၵိၼ်ႁေၸေႃႉ ၸိူင်ႉၼၼ်ၵူၺ်း။ ဢဝ်ၶႃႈ။ ၽြႃးပဵဝ်ပွင်ႇၽႃႉႁႃႉ။ လၢတ်ႈလင်လင် ဢမ်ႇလႆႈယိၼ်း။ ဢဝ် ၸဝ်ႈဢုပၵုၵ်ႈ ဢၼ်ဢူင်းယႂ်ႇႁႃႉ ဢူင်းလဵၵ်ႉ ဢဝ်ႁွႆႈၶေႃး ဢဝ်တမ်းၼႂ်းၶဵင်ႇၽြႃး။ ပေႃးဝႃႈႁွႆႈၶေႃးၼႆႉ ပေႃးႁွႆႈၶေႃးၼႆႉ 700 ပေႃးႁွႆႈၶေႃးၼႃႇ။ ပေႃးဢဝ်မိူဝ်းတမ်းၼိူဝ်ၶဵင်ႇၽြႃးၼႆႉ 2,600 ၶႅမ်ႉၼႃႇ။ မီးၼၵႃးသွင်တူဝ်ၸွမ်း ဢုမ်ႈသပိတ်ႈႁေၵေႃႈ ဢဝ်မိုဝ်းၸူၵ်းသပိတ်ႈ မၢၵ်ႇတႃတူၺ်းတႃဝၼ်းၼႃႇ။ ဢၼ် 2,600 ၼႆႉ မီးမွၵ်ႈၸွမ်းၼႆႉၵႃႈ မီးမွၵ်ႈၶိုပ်ႈၵႃႈ ၶိုပ်ႈၵႃႈၶႃႈဝႃႈ ၶိုပ်ႈ 700 ဢႃႈ ႁွႆႈၶေႃးၼႆႉ။ ဢဝ်ၶႃႈ ထူဝ်းၵၢင်ဝၼ်းၼႆႉ ဝႃႈၵၢင်ၶိုၼ်းၼႆႉ ဢမ်ႇႁပ်ႉၼႃႇ။ ဢေႃႈၶႃႈ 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 2,600 2,600 တႄႉ ပီႈၼွင်ႉမႃးဢဝ်ၼမ်ၼႃႇ။ ပိူၼ်ႈဢဝ်မိူဝ်းမိူင်းတႆး ၵမ်ႈၽွင်ႈဢဝ်မိူဝ်းပၢင်လူင် ၵမ်ႈ ၵူႈဝဵင်း ၵူႈဝဵင်းဢႃႈ ပိူၼ်ႈဢဝ်မိူဝ်း မၼ်းတိုၵ်ႉၶႅမ်ႉၶႃႈ မီးမွၵ်ႈၶိုပ်ႈၼႆႉ။ ဢေႃႈၶႃႈ ၶႃႈၼႆႉၼႃႇ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းၼႃႇ။ ပေႃးမေႃၵိၼ်ပဵၼ်ဢီႈယႃၼႃႇ လူဝ်ႇလႆႈမေႃၵိၼ် ယႃႇပေၵိၼ်ၼမ် ၵိၼ်သင်ၵေႃႈ ပိူၼ်ႈၵိၼ်ၼမ် မိူၼ်ႁဝ်းၵိၼ်ၼမ်ႉၼႆႉၼႃႇ ပေႃးၵိၼ်ၼမ်ႉၼႆ ပေႃးၵိၼ်ဢိုၵ်းဢိုၵ်းဢိုၵ်းၼႆ ၵမ်းလဵဝ်ၵွၵ်းၼႆႉၼႃႇ ဢမ်ႇလီၵူၺ်း။ မၼ်းၵေႃႈသၢင်ႈတပ်းႁဝ်းဢႃႈ ၵေႃႈတိူဝ်ႉတပ်းႁဝ်းဢႃႈ။ ပေႃးၵိၼ်ၼမ်ႉၼႆ ပိူၼ်ႈၵိၼ်ဢိတ်းၸိူင်ႉၼႆၵူၺ်း တေႃႈတႄႉ ၵိၼ်ၵမ်းဢိတ်း ၵမ်းဢိတ်းၼႃႇ ၼၼ်ႉတေလႆႈပဵၼ်ယႃၼႃႇ။ ၵိၼ်သင်ၵေႃႈ လူဝ်ႇၵိၼ်ဢိတ်းဢိတ်း ၵိၼ်ၼမ်ပဵၼ်ၽေးဢိူဝ်ႈ။ ပေႃးၵိၼ်ဢိတ်းဢီႈၼႆႉ ပဵၼ်ယႃဢိူဝ်ႈၼႃႇ။ မၢင်ၵေႃႉၶဝ်ဝႃႈ ပေႃးထၢၼ်ႇပဵၼ်ယႃ ၸိုင်ပိူၼ်ႈသမ်ႉၵိၼ်ၼၼ်ႉလၢႆလၢႆလႃႇၼႆ လႆႈပဵၼ်ၵႂၢမ်းၵူၼ်းတိုဝ်ႉၼႃႇ။ ပေႃးၵူၼ်းတိုဝ်ႉၼႆဝႃႈၸိူင်ႉၼၼ် ၵူၼ်းႁဝ်းၶႃႈၼႆႉ တေလၢတ်ႈထႅင်ႈၵေႃႈ လူဝ်ႇႁူႉလၢႆးၵိၼ်မၼ်းၶႃႈၼႃႇ။ ပေႃးႁူႉလၢႆးၵိၼ်မၼ်းၼႃႇ ပဵၼ်ယႃၶႃႈ။ ၵိၼ်ဢိတ်းဢိတ်းၵေႃႈ ယႃႇပေၵိၼ်ၼမ်။ ပေႃးၵိၼ်ၼမ် တေပဵၼ်ၽေး ဢီႈသင်ၵေႃႈ။ မင်္ဂလာပါ ဆရာ၊ နေကောင်း ကျန်းမာချမ်းသာပါစေ။ သာဓု သာဓုၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ သာဓု သာဓုၶႃႈ။ ထၢမ်လႆႈၶႃႈ ၵမ်းၼႆႉ ပီႈၼွင်ႉၶႂ်ႈထၢမ်တူၺ်း ၵဵဝ်ႇၼႃႇ တူၺ်းၵဵဝ်ႇၵိင်း ဢၼ်ပေႃႈသြႃႇ ၸႂ်ႉၵူၼ်းၵႂႃႇလူႇ ပေႃးဝၼ်းတိတ်ႉ လူႇလိၵ်ႈပိတၵၢတ်ႈသၢမ်ၵွင်၊ ပေႃးဝၼ်းသဝ် လူႇလိၵ်ႈပိတၵၢတ်ႈသၢမ်ၵွင်၊ ပေႃးၵိူတ်ႇဝၼ်းၸၼ် လူႇသင်ႇၵၢၼ်း သပိတ်ႈမၢၵ်ႇၼပ်ႉ၊ ပေႃးဝၼ်းဢင်းၵၢၼ်း လူႇသင်ႇၵၢၼ်း သပိတ်ႈမၢၵ်ႇၼပ်ႉ၊ ပေႃးဝၼ်းပုတ်ႉ လူႇၽြႃး၊ ပေႃးဝၼ်းၽတ်း လူႇၵွင်းမူး၊ ပေႃးဝၼ်းသုၵ်း လူႇၸဝ်ႈၽြႃးသီႇဝလိ ပုတ်ႉထၸိၼရၢတ်ႈ ၸိူဝ်းၼႆႉ မၼ်းမႃးၼႂ်းၵျၢမ်းၸႃႇတိသရၺၢၼ်ႇ။ ပေႃးဝႃႈ ၽႂ်ၶႂ်ႈႁူႉ ၶႂ်ႈမေႃမိူၼ်သြႃႇမိူင်းလီၵေႃႈ ႁႂ်ႈဢၢၼ်ႇၸႃႇတိသရၺၢၼ်ႇၼႃႇ။ မၼ်းမီးၼႂ်းပပ်ႉၸႃႇတိသရၺၢၼ်ႇ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ၸဝ်ႈတူၼ်ၶူးလူင် ၸဝ်ႈၶူးလူင် ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် တႅမ်ႈဝႆႉၶႃႈ။ ဢၼ်ၼႆႉၼႃႇ ပေႃးဝႃႈၽႂ်ၶႂ်ႈႁူႉၶႂ်ႈမေႃ လူဝ်ႇလႆႈလူႇၸိူင်ႉႁိုဝ် ႁႂ်ႈယူႇလီၵိၼ်ဝၢၼ် ၼႃႇ မီးၼႂ်းၸႃႇတိသရၺၢၼ်ႇၼႃႇ ၸႃႇတိသရၺၢၼ်ႇ။ မီးၽႂ်ထၢမ် ၶႃႈၵေႃႈၵိၼ်ထူဝ်ႇလိၼ်ၼႆႉ မီးၵူၼ်းထၢမ်ႁေၵေႃႈ မီးၶႃႈ ဢုပ်ႇၵေႃႉလဵဝ် ၶႃႈၵေႃႈၵိၼ်ထူဝ်ႇလိၼ်ၼႆႉ။ ပေႃးၸဝ်ႈလႂ်ၵေႃႉလႂ် ၽူႈလႂ် ၵူၼ်းလႂ် ၵေႃႉလႂ် ၽႂ်ဝႃႇသၼႃႇပဵၼ်မေႃလူ ပေႃးၶႂ်ႈႁူႉမိူၼ်ၼင်ႇၶႃႈၼႆႉ ဢၢၼ်ႇၸႃႇတိသရၺၢၼ်ႇၼႃႇ။ ၸႃႇတိသရၺၢၼ်ႇၼႆႉ ၸဝ်ႈၵၢင်းသိူဝ်တႅမ်ႈဝႆႉ သိုဝ်ႉပပ်ႉၼႃႇ သိုဝ်ႉပပ်ႉ ၸႃႇတိသရၺၢၼ်ႇ။ ပေႃးၽႂ်ၶႂ်ႈႁူႉဝႃႈ ၵူၼ်းႁဝ်းၼႆႉ တေပဵၼ်ၶုၼ်ႁႃႉ ဢမ်ႇပဵၼ်ၶုၼ်၊ ပေႃးၵႂႃႇႁဵတ်းသိုၵ်း တေလႆႈပဵၼ်ၶုၼ်ၼႆ ႁႂ်ႈၵႂႃႇတူၺ်းတၼ်ႇတိတ်ႉထ။ ပေႃးဝႃႈၼႂ်းတၼ်ႇတိတ်ႉထၼႆႉ ပွင်လႆႈဢူၵ်း ပွင်လႆႈၵတိတ်ႉ ဝႃႈၼႆ ပဵၼ်ၶုၼ်ဢႃႈ ၼႃႇ။ ပွင်လႆႈဢူၵ်း ပွင်လႆႈၵတိတ်ႉ ပဵၼ်ၶုၼ်ဢႃႈ။ မၢၼ်ႈၼႆႉ ပေႃးၶဝ်တေတၢင်ႇၸၼ်ႉၵၼ် ၶဝ်တူၺ်းတၼ်ႇတိတ်ႉထ ပႆႇတၢင်ႇမၢၼ်ႈၼႃႇ။ တၼ်ႇတိတ်ႉထၼႆႉ မၼ်းတေလၢတ်ႈၼႄဝႃႈ ၵိူတ်ႇမႃးၸွင်ႇမီးဢူၵ်း ၸွင်ႇမီးၵတိတ်ႉ ၼႃႇ။ ပေႃးမၼ်းမီးၵေႃႈပဵၼ်ၶုၼ်လႆႈ ပေႃးဢမ်ႇမီးၵေႃႈဢမ်ႇပဵၼ်ၶုၼ်လႆႈၼႃႇ။ ၸႃႇတိသရၺၢၼ်ႇ ၼိုင်ႈဢုပ်ႇ ၶႂ်ႈလႆႈၵေႃႈသင်ႇမႃးၼႃႇ။ ပပ်ႉၸႃႇတိသရၺၢၼ်ႇ မီးၶၢႆၶႃႈ မီးၶၢႆၶႃႈ။ ထူဝ်ႇလိၼ်ၶူဝ်ႈ ထူဝ်ႇလိၼ်ၶူဝ်ႈ ပေႃးဝႃႈ 1 ဝၼ်းၼႆႉ ၵိၼ် 1 ၵမ်ၶႃႈဢႃႈ။ 1 ဝၼ်းၵိၼ် 1 ၵမ် ပဵၼ်ဢီႈယႃႈလီ ၼႃႇ။ ပိူၼ်ႈၵိၼ်ၼမ် ၵိၼ်ၵမ်ၼႆႉ ပေႃးၵမ်ၽႂ်ၵမ်မၼ်း။ ၽၵ်းမီႇႁေႃႇၵေႃႈ ၵိၼ် 1 ၵမ်၊ ထူဝ်ႇလိၼ်ၵေႃႈ ၵိၼ် 1 ၵမ်၊ ၵမ်ၽႂ်ၵမ်မၼ်းဢႃႈ။ ပပ်ႉၸႃႇတိသရၺၢၼ်ႇ ပပ်ႉၸႃႇတိသရၺၢၼ်ႇ။ မႂ်ႇသုင်ၶႃႈ။ ၸႃႇတိသရၺၢၼ်ႇ ပေႃးၶႂ်ႈလႆႈ တေသင်ႇမႃးထႅင်ႈၵွၼ်ႇၼႃႇ။ မိူဝ်ႈဝႃးႁဝ်းလႆႈသူင်ႇပၢႆသၼီးၵႂႃႇမူတ်းဢႃႈ တီႈႁိူၼ်းၼႆႉ။ ပေႃးဝႃႈပၢတ်ႈလႄႈပၢတ်ႈ ၶၢႆဢမ်ႇပဵင်းၵၼ်။ သင်ႇမႃးတႄႉ သင်ႇတီႈတွင်ႇၵျီးၼႃႇ၊ သင်ႇတီႈတွင်ႇၵျီး ပေႃးယဝ်ႉ ဢဝ်မႃးၶၢႆတီႈၵဵင်းမႆႇ။ တေၶၢႆပပ်ႉၵႃႈႁိုဝ်တႄႉ ပၢတ်ႈၼိုင်ႈလႄႈပၢတ်ႈၼိုင်ႈ မၼ်းဢမ်ႇမိူၼ်ၵၼ်။ ပေႃးဝႃႈ ပေႃးႁဝ်းသင်ႇမႃး ပိူၼ်ႈၵေႃႈမႃးသူင်ႇထိုင်ႁိူၼ်းၼႆႉၼႃႇ။ ပေႃးမႃးထိုင်ႁိူၼ်းယဝ်ႉ ႁဝ်းၵေႃႈတေၼပ်ႉ သိုဝ်ႉမႃးၵႃႈႁိုဝ် ၵႃႈသဵင်ႈၵႃႈႁိုဝ် ဢၼ်ၵႃႈၵူၼ်းဢဝ်မႃးသူင်ႇသမ်ႉ ဢဝ်ၵႃႈႁိုဝ်ၼႆ ၼပ်ႉႁေ ၸင်ႇၵွႆႈၶၢႆ။ မၼ်းၵေႃႈဢမ်ႇၵႃႈ ၼိုင်ႈပပ်ႉၵေႃႈ မွၵ်ႈ 500 ၼႃႇ၊ ၼိုင်ႈပပ်ႉ 500၊ 550၊ 500 ႁဵတ်းၼႆၵူၺ်း။ ၸႃႇတိသရၺၢၼ်ႇၼႆႉ မၼ်းလီၼႃႇ၊ မၼ်းမီးၸေးၼႃႇ။ ၵူၼ်းၼႆႉ လုၵ်ႉတီႈလႂ်မႃးၵိူတ်ႇ၊ မိူဝ်ႈၸၢတ်ႈၵွၼ်ႇ ၵိူတ်ႇပဵၼ်ၸၢင်ႉ ပဵၼ်မႃႉ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၽီ ပဵၼ်ၶုၼ်သိၵျႃးမႃး ပိူၼ်ႈၵေႃႈလၢတ်ႈၵူႈမဵဝ်းဢႃႈ။ ယဝ်ႉၵေႃႈ ၸၢတ်ႈၼႆႉ ပေႃးၵိူတ်ႇၼႆႉမႃး တေလႆႈလူႇလႆႈတၢၼ်း မဵဝ်းၼႆႉမဵဝ်းၼႆႉ လူဝ်ႇလႆႈၵႃႉၶၢႆ ၸိူင်ႉၼႆၸိူင်ႉၼႆ၊ ပေႃးလႆႈၵႃႉၶၢႆၸိူင်ႉၼႆ ဢွၼ်တၢင်း တေမၢၵ်ႈတေမီးၼႆ ပိူၼ်ႈတႅမ်ႈၼႂ်း ၸႃႇတိၸရၺၢၼ်ႇ ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် တႅမ်ႈဝႆႉ။ ယဝ်ႉၵေႃႈ လူဝ်ႇလႆႈလူႇလႆႈတၢၼ်းၸိူင်ႉၼႆ၊ ပေႃးလႆႈလူႇလႆႈတၢၼ်းၼႆ တေၵိူတ်ႇပဵၼ်ၵူၼ်း ၵူၼ်းမီးပိင်ႇၺႃႇ ႁၢင်ႈလီၵူႈၸၢတ်ႈ မျၢတ်ႈၵူႈပၢၼ်။ ပေႃးဢမ်ႇလႆႈလူႇဢမ်ႇလႆႈတၢၼ်းၼႆ တေၵႂႃႇ တၢင်းၼႃႈၼႆႉၼႃႇ ပဵၼ်ၸိူင်ႉၼၼ်ၸိူင်ႉၼႆၼႆ ၶဝ်ၵေႃႈတႅမ်ႈဝႆႉပႃးၶႃႈ။ ၵူၼ်းႁဝ်းၼႆႉ လူဝ်ႇလႆႈလူႇၵူႈၵေႃႉ၊ ၵူၼ်းႁဝ်းၼႆႉ လူဝ်ႇလႆႈလူႇၵူႈၵေႃႉ။ ၵူၼ်းဝၼ်းၵျႃႇတေးၼႆႉ လူဝ်ႇလႆႈလူႇၵွင်းမူး ႁဵတ်းၵွင်းမူးလူႇ။ ပေႃးႁဝ်းႁဵတ်းၵေႃႉလဵဝ်ၵၢၼ်ၼႃႇ ႁဝ်းၵႂႃႇပွင်ပိူၼ်ႈၵေႃႈလႆႈ။ ပေႃးဝႃႈ ပိူၼ်ႈၵုမ်းၵွင်းမူး ပိူၼ်ႈလုမ်းလႃးၵွင်းမူး ပိူၼ်ႈမႄးၵွင်းမူး ႁဝ်းၵႂႃႇသိုဝ်ႉသၢႆးႁေ ၽေးရၢတ်ႈမေႇႁေ မႃးဢုတ်ႇႁေ ၵႂႃႇလူႇၸွမ်းပိူၼ်ႈၼႃႇ။ ၵူၼ်းဝၼ်းၵျႃႇတေး လူႇၵွင်းမူး ႁၢမ်ႈ ၵူၼ်းဝၼ်းၵျႃႇတေးၼႆႉ ဢဝ်မွၵ်ႇမူဝ် 19 လူင် သႂ်ႇၼႂ်းမိုဝ်းႁေ သႂ်ႇၼႂ်းမိုဝ်းႁေ ၵေႃႈၵႂႃႇလဵပ်ႈၵွင်းမူးၼႆႉ သၢမ်ႁွပ်ႈ။ မိူဝ်ႈၽွင်းႁဝ်းလဵပ်ႈၼၼ်ႉ ႁႂ်ႈလၢတ်ႈ ၼမေႃးတသ်သ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ဢိတိပိသေႃး ၽၵဝႃႇ သၵ်ႉၵျႃႇတေႃး သုပတိပၼ်ႇၼေႃး လွပ်ႈတိၵ်းတိၵ်း ႁႂ်ႈလႆႈသၢမ်ႁွပ်ႈ။ ပေႃးဝႃႈလဵပ်ႈသၢမ်ႁွပ်ႈယဝ်ႉၼႆ ၸင်ႇၵွႆႈဢဝ်မွၵ်ႇမူဝ်ၼႆႉ လူႇတီႈၵွင်းမူးႁေ ယွၼ်းသူးဢဝ်။ ၵူၼ်းဝၼ်းၵျႃႇတေးၶဝ် ၵူၼ်းဝၼ်းၵျႃႇတေး ၽီပဵၼ်ၽီပႂ်ႉၵွင်းမူးၼႃႇ။ မၢၼ်ႈၼႆႉပဵၼ်ၼၢမ်ႇၵျႃႇတေးၼႃႇ ပၽမ ပမႃႇ ပမႃႇၼႆႉ မၢၼ်ႈၼႆႉၶဝ်ႁဵတ်းၵွင်းမူး မၢၼ်ႈပေႉ မၢၼ်ႈတႄႇၵွင်းမူး တႆးပေႉ တႆးတင်ႈၽိူၼ်ၶူး တႆးၼႆႉ ပေႃးၵႂႃႇယူႇၵႃႈလႂ်ၼႆ လူဝ်ႇလႆႈတင်ႈၽိူၼ်ၶူး ႁဵတ်းၽိူၼ်ၶူး။ ႁဵတ်းၽိူၼ်ၶူးႁေ ႁႅၼ်းၽိူၼ်ၶူးႁေ လၢႆးႁႅၼ်းၽိူၼ်ၶူးၼႆႉၵေႃႈမီး ဝၼ်ႈၶၢဝ် 24 သွၵ်ႇ၊ ဝၼ်ႈလႅင် 9 သွၵ်ႇ၊ ၸၵ်ႉၸႃႇ သီလႅင် ႁႃႈတူဝ်၊ ၸၵ်ႉၸႃႇ သီၶၢဝ် ႁႃႈတူဝ်၊ ၸၵ်ႉၸႃႇ သီလိူင် ႁႃႈတူဝ်၊ ၸၵ်ႉၸႃႇ သီၶဵဝ် ႁႃႈတူဝ်၊ ၸွင်ႈ ႁႃႈလူင်၊ ၶဝ်ႈသၢၼ် 1 ပေႇ၊ ၶဝ်ႈပိူၵ်ႇ 1 ပဵတ်ႈ၊ ၵူၺ်ႈၶဵဝ်ၼႆႉ သၢမ်ၵွပ်ႇ၊ မၢၵ်ႇဢုၼ်ႇ ၼိုင်ႈလုၵ်ႈ၊ ငိုၼ်းၸႂ်ၽိူၼ် 159။ မီး ဢူတ်ႇပူႉ ဢူတ်ႇၼဵင်ႈ ဢူတ်ႇမွၵ်ႇ မဵဝ်းလႂ် 500၊ ပူႉ 500၊ ၼဵင်ႈႁႅင်ႈၵေႃႈမီး ၼဵင်ႈယမ်းၵေႃႈမီး၊ ယႃႇပူႉၵေႃႈမီး ဢူတ်ႇမွၵ်ႇၵေႃႈမီး။ ႁဵတ်းၸိူင်ႉၼၼ် ႁႅၼ်းၽိူၼ်ပွႆး လူႇဝႆႉတီႈၽြႃးပဵၼ်ၸဝ်ႈဝႃႈ ၶႃႈႁႅၼ်းလူႇတၢၼ်း ၽိူၼ်ပွႆး ၽိူၼ်ၶူး လူႇတၢၼ်းၽြႃးပဵၼ်ၸဝ်ႈ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ၼႃႈၵၢၼ် ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ ဝႃႈၸိူင်ႉၼႆ။ ၵမ်းၼႆႉ ပီႈၼွင်ႉမၢင်ၵေႃႉၼႆႉ ႁဵတ်းၸဝ်ႈမိူင်းၼႆႉ တႃးသီၶၢဝ်ဢႃႈ မၼ်းမႅၼ်ႈ။ ၸဝ်ႈမိူင်းၼႆႉ ပိူၼ်ႈတႃးသီၶၢဝ် ပေႃးၼႂ်းၵျၢမ်း ၸႃႇတိသရၺၢၼ်ႇ ဝႃႈဝႆႉ ၼႂ်းၵျၢမ်းလေႃးၵ သြႃႇပၢၼ်းသႅင်းဝၢၼ်ႈၸိင်း၊ ၼႂ်းၵျၢမ်းလေႃးၵ ၸဝ်ႈသြႃႇပိင်ႇၺႃႇသႃႇမိ ၵျွင်းသႅၼ်ဝီ ၵျွင်းလူင်သႅၼ်ဝီၼႃႇ တႅမ်ႈဝႆႉၼႃႇ ၼႂ်းၵျၢမ်းလေႃးၵၼႃႇ။ ၸဝ်ႈမိူင်းၼႆႉ ပိူၼ်ႈႁဵတ်းသီၶၢဝ် ပေႃးသီၶၢဝ်ၼႆႉ မၼ်းပဵၼ်ၽူဝ်းသူႇတေႃႇၵူၺ်းၼၼ်ႉ ပဵၼ်ၽူဝ်းသူႇတေႃႇၵူၺ်း ပေႃးသီၶၢဝ် မၼ်းပဵၼ်ၵူၼ်းမီးသိၼ်ပႅတ်ႇၼႃႇ။ မၼ်းမီးၵူၼ်း ပေႃးပဵၼ်ၵူၼ်းၵေႃႈ ပဵၼ်သိၼ်ပႅတ်ႇ။ ၸဝ်ႈမိူင်းၼႆႉ ပိူၼ်ႈတႃးသီလႅင်တင်းမူတ်းဢေႃႈ။ ဢၼ်မုင်းမၼ်းၵေႃႈလႅင်ဢႃႈ၊ သဝ်မၼ်းၵေႃႈလႅင်ဢႃႈ၊ ၸၵ်းၸႃႇမၼ်းၵေႃႈလႅင်ဢႃႈ။ ပေႃးႁဵတ်းသီၶၢဝ်ၼႆႉ မၼ်းပဵၼ်သိၼ်ပႅတ်ႇ၊ မၼ်းပဵၼ်ဢၼ်ၽူတ်ႉသူႇတေႃႇ ဢၼ်လီဢၼ်ငၢမ်း၊ မၼ်းဢမ်ႇႁၢႆႉ၊ မၼ်းဢမ်ႇႁၢႆႉ။ ၵွပ်ႈဝႃႈ ၸဝ်ႈမိူင်းလႄႈ လူဝ်ႇလႆႈ မိူၼ်ၼင်ႇၵူၼ်းႁဝ်းၼႆႉ လူဝ်ႇလႆႈမီးတၢင်းႁတ်းႁၢၼ်လႅတ်းသႅဝ်း၊ လူဝ်ႇလႆႈမီးၺၢၼ်ႇပိင်ႇၺႃႇ သတိပိင်ႇၺႃႇ၊ လူဝ်ႇလႆႈမီးပႃႇရမီႇ၊ လူဝ်ႇလႆႈမီးဢမ်ႇၼၢတ်ႈ။ ပေႃးဝႃႈသီလႅင်ၼႆႉ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်းၼႃႇ၊ ႁတ်းႁၢၼ်လႅတ်းသႅဝ်း ၺၢၼ်ႇလီ ပိင်ႇၺႃႇလီ ၸႂ်ပွင်ႇၸႂ်လႅင်း။ ၼႂ်းသီလႅင်ၼႆႉ ပဵၼ်ထၢတ်ႈသၢႆလႅင်းပိင်ႇၺႃႇ ႁတ်းႁၢၼ်လႅတ်းသႅဝ်း ႁတ်းႁၢၼ် ဢမ်ႇၵူဝ်ၽႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်ၸဝ်ႈမိူင်းၼႆႉ ပိူၼ်ႈလႆႈတႃးသီလႅင်မူတ်းဢေႃႈ။ မုင်းၵေႃႈသီလႅင်ဢႃႈ၊ သဝ်ၵေႃႈသီလႅင်ဢႃႈ၊ ၽိူၼ်ၵေႃႈသီလႅင်ဢႃႈ၊ ပိူၼ်ႈတွင်ႈတႃးသီလႅင်တင်းမူတ်း မၼ်းၸင်ႇၵွႆႈပဵၼ်ၸဝ်ႈမိူင်းဢၼ်တဵမ်ထူၼ်ႈ ၵူႈမဵဝ်းမဵဝ်းၼႃႇ။ ပေႃးပဵၼ်သီၶၢဝ်ၼႆႉ မၼ်းပွင်ႇဝႃႈဢၼ်လီၼႃႇ။ ၵူၼ်းႁဝ်းၼႆႉ ပေႃးဝႃႈယွမ်းၵႃႉၼႃႇၼႆႉ ပေႃးယွမ်းၵႃႉၼႃႇ ပိူၼ်ႈဢဝ်ဢလၢမ်ႇၶၢဝ်ၼႆႉ ပူၵ်းၶိုၼ်ႈၼႃႇ။ ၵူၼ်းသိုၵ်းတိုၵ်းၵၼ်ၼႆႉ ပေႃးဢလၢမ်ႇၶၢဝ်ၶိုၼ်ႈၼႃႇၵေႃႈ ပွင်ႇဝႃႈယွမ်းၵႃႉၼႃႇ။ ၵူၼ်းသိုၵ်းတိုၵ်းၵၼ်ၼႆႉၼႃႇ သုမ်းဢႃႉ တပ်ႉသိုၵ်းၼၼ်ႉ ပေႃးဝႃႈဢလၢမ်ႇၶၢဝ်ပူၵ်းဢဝ်ၼႆၵေႃႈ သုမ်းဢႃႉ။ ပေႃးပူၵ်းဢလၢမ်ႇၶၢဝ်ၼႆၵေႃႈ မၼ်းၵေႃႈသုမ်းတိၵ်းတိၵ်း၊ မၼ်းပဵၼ်ဢၼ်လီၵူၺ်းၼႃႇ မၼ်းဢမ်ႇႁၢႆႉဢဝ်ၼႃႇ။ ၵမ်းၼႆႉ ၵူၼ်းၼႆႉ ပေႃးၵႂႃႇၼွၼ်းၵျွင်းၼႆၵေႃႈ ပေႃးထဝ်ႈမႃး ဢသၢၵ်ႈ 60 ၵႂႃႇၼွၼ်းၵျွင်းဢႃႉၼႃႇ ပေႃးၵႂႃႇထိုဝ်သိၼ်ပႅတ်ႇဢႃႉၼႆ ၼုင်ႈၶူဝ်းၶၢဝ်ဢႃႉ။ ၵမ်းၼႆႉ ၵူၼ်းယိင်းၵေႃႈ ပေႃးၵႂႃႇၼင်ႈတြႃးတီႈၵျွင်းၼႆ ၶဝ်ဝႆႉၸႂ် ၽိူၵ်ႇၸိုၼ်ႈၶၢဝ်သႂ်၊ မႃႇၼ တေႃးသ ဢမ်ႇဢဝ်၊ လေႃးၽ ဢမ်ႇမီး တေႃးသ ဢမ်ႇပႃး၊ ၵႂႃႇၵျၢင်ႉတြႃး ပေႃးလႆႈၼုင်ႈၶူဝ်းၶၢဝ်ဢႃႉ။ ပေႃးၼုင်ႈၶူဝ်းၶၢဝ်ၵေႃႈ ပွင်ႇဝႃႈ ယွမ်းၵူႈမဵဝ်းမဵဝ်းဢႃႉ၊ ယွမ်းၵၢၼ်ႉၵူႈမဵဝ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈႁဵတ်းၸဝ်ႈမိူင်း သမ်ႉသႂ်ႇသီၶၢဝ်လၢႆလၢႆတႄႉ သူၸဝ်ႈႁဵတ်းပၼ် ၸဝ်ႈသိၼ်ၸဝ်ႈထမ်းၶဝ် မၼ်းပႃးတႃႇၵူၼ်းၼုမ်ႇ။ ၵူၼ်းၼုမ်ႇၼႆႉ မၼ်းလူဝ်ႇႁဵတ်းၵၢၼ်မၢၵ်ႈမီးၼႃႇ၊ လူဝ်ႇလႆႈမီးပိင်ႇၺႃႇ၊ လူဝ်ႇလႆႈမီးတၢင်းၶတ်းၸႂ်၊ လူဝ်ႇလႆႈမီးတၢင်းႁတ်းႁၢၼ်၊ လူဝ်ႇလႆႈမီးတၢင်းၵႅၼ်ႇၶႅင်၊ ထၢတ်ႈတူဝ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင်၊ တၢင်းဝူၼ်ႉ တၢင်းၸဵၼ်းၸႃး ႁတ်းႁၢၼ်လႅတ်းသႅဝ်း၊ ၸိူင်ႉၼၼ် ၸင်ႇၵွႆႈပဵၼ်ၵူၼ်းၼုမ်ႇ။ ၵူၼ်းၼုမ်ႇၼႆႉ ပိူၼ်ႈပဵၼ်ၵူၼ်းၼုမ်ႇၽႆးလႅင်းၼႆဝႃႇ။ ႁဝ်းၵႂႃႇဝႆႈတီႈၸဝ်ႈမိူင်း တီႈၵဵင်းမႆႇၼႆႉ ပိူၼ်ႈႁဵတ်းၸဝ်ႈမိူင်းသိူဝ်ၼႆဝႃႇၸိုင် ပိူၼ်ႈႁဵတ်းသီလႅင်မူတ်းဢႃႉ။ သိူဝ်ၵေႃႈၼမ်ၼႃႇ၊ သိူဝ်ပိူၼ်ႈႁဵတ်းဝႆႉတီႈၸဝ်ႈမိူင်း။ သိူဝ်ၼႆႉၵေႃႈ ပဵၼ်သိူဝ်လၢႆး သိူဝ်လၢႆးၵႆႇၵွၼ် ပိူၼ်ႈႁဵတ်းဝႆႉတီႈၵဵင်းမႆႇၼႃႇ။ ၵမ်းၼႆႉ ႁဝ်းသမ်ႉ လႆႈၵႂႃႇဝႆႈတီႈ ဢႃႇယၢင်ႇၵေႃႈ ပိူၼ်ႈႁွင်ႉဝႃႈ တၢင်းၽၢႆႇတႂ်ႈၵုင်းထဵပ်ႈထႅင်ႈၵွၼ်ႇ၊ ပူၼ်ႉၵႂႃႇၵုင်းထဵပ်ႈ ၵႂႃႇဝႆႈထႅင်ႈ ပိူၼ်ႈႁွင်ႉ သၢၼ် ၸဝ်ႈမိူင်းသိူဝ်ၼၼ်ႉၼႃႇ၊ ၵႂၢမ်းတႆးဝႃႈ ၸဝ်ႈမိူင်းသိူဝ်ၼၼ်ႉၼႃႇ၊ ၸဝ်ႈမိူင်းသိူဝ် ပိူၼ်ႈၵေႃႈႁဵတ်းသီလႅင်တင်းမူတ်းဢႃႉ၊ သဝ်ၵေႃႈသီလႅင်ၵူႈတူၼ်ႈဢႃႉ ၼႃႇ။ ၼၵႃးၵေႃႈႁဵတ်းဝႆႉ၊ ၼၵႃးၼႆႉၵေႃႈ ပဵၼ်သီလႅင်မူတ်း၊ ပဵၼ်ၼၵႃးလႅင်။ သိူဝ်ၼႆႉၵေႃႈ တူဝ်ယႂ်ႇၼႃႇ၊ ပိူၼ်ႈႁဵတ်းဝႆႉတီႈၸဝ်ႈမိူင်း၊ ပိူၼ်ႈႁဵတ်းသိူဝ်ႁေၵေႃႈ ၸုၵ်းဢႃႈပၢၵ်ႇဝႆႉ ပဵၼ်သိူဝ်လၢႆးၵႆႇၵွၼ် ပဵၼ်သီလႅင်ၼင်ႇၵဝ်ႇဢႃႉ။ ထၢၼ်တီႈယဵပ်ႇၵေႃႈ ပဵၼ်သီလႅင်၊ ပလၢင်ႇၼင်ႈၸိူဝ်းၼႆႉ ပဵၼ်သီလႅင်မူတ်းဢႃႉ။ တီႈလူႇတီႈတၢၼ်း တီႈႁဝ်းတေၵႂႃႇတမ်းမွၵ်ႇ တေၵႂႃႇတႆႈတဵၼ်းႁွမ် တဵၼ်းၽႅင်းတႅင်ႇ ၸိူဝ်းၼႆႉ ပဵၼ်သီလႅင်မူတ်းၶႃႈ။ ဢလူဝ်း ၵူၼ်းလူႇၵူၼ်းဝႆႈၼမ်ၼႃႇ ၼႃႇ ၵူၼ်းလူႇၵူၼ်းဝႆႈၼႆႉ ႁဝ်းထၢမ်ၵူၼ်းပႂ်ႉႁဝ်းဝႃႈ မီးၵူႈဝၼ်းႁႃႉ ၵူၼ်းမႃးဝႆႈၼႆႉ၊ မီးၵူႈဝၼ်းဢိူဝ်ႈ ၼႆဝႃႈ။ ပေႃးဝၼ်းတိတ်ႉ ဝၼ်းသဝ် ၶႅၼ်းၼမ်ၼႃႇလႃႈ ၼႆဝႃႈ ၶဝ်ဝႃႈ။ ပေႃးႁဵတ်းၸဝ်ႈမိူင်းၼႆႉ ပိူၼ်ႈသႂ်ႇဢလၢမ်ႇလႅင် ၼႃႇ၊ သႂ်ႇဢလၢမ်ႇလႅင်ၼမ်ၼမ်။ သဝ်ၵေႃႈ တႃးသီလႅင်၊ ၽႃၵေႃႈ တႃးသီလႅင်၊ တီႈတမ်းၶူဝ်းလူႇၶူဝ်းတၢၼ်း တီႈႁဝ်းတႆႈတဵၼ်း တီႈႁဝ်းတေတၢင်ႇသွမ်းတေႃႇၸိူဝ်းၼႆႉ ပဵၼ်သီလႅင်မူတ်းဢေႃႈ ၸဝ်ႈမိူင်းၼႆႉၼႃႇ။ တီႈမိူင်းထႆးၼႆႉ မၼ်းလူႉလႅဝ်ႁႂ်ႈပွၵ်ႈလူး ပိူၼ်ႈႁဵတ်းဝႆႉၸဝ်ႈမိူင်း ဢၼ်ၸဝ်ႈမိူင်းသိူဝ်ၼႆႉၼႃႇ ပိူၼ်ႈႁဵတ်းမႃးတႄႇမိူဝ်ႈၵွၼ်ႇၼႃႇ မၼ်းတိုၼ်းမီးမႃးတႄႇမိူဝ်ႈၵွၼ်ႇၼႃႇ မိူဝ်ႈပိူၼ်ႈတိုၵ်းၵၼ်သိုၵ်းၵမ်ႇၽႃႇပွၵ်ႈသွင်ၼႆႉၼႃႇ မိူဝ်ႈပိူၼ်ႈတိုၵ်းၵၼ်သိုၵ်းၵမ်ႇၽႃႇပွၵ်ႈသွင်ၼႆႉ ပႃးၼႂ်းသိုၵ်းပိုၼ်းၶႃႈလူး ၸဝ်ႈမိူင်းသိူဝ်ၼႆႉ ၸဝ်ႈသိုၵ်းၵေႃႉၼႆႉ ၸဝ်ႈသိုၵ်းၽၢႆႇမိူင်းထႆးၼႆႉၼႃႇ တီႈပွမ်ယၢမ်းတီႈၵႂႃႇပႂ်ႉၼႆႉ မၼ်းပဵၼ်သူပ်းပၢင်ႇလၢႆႇၼႆဝႃႇ မၼ်းပဵၼ်သူပ်းပၢင်ႇလၢႆႇ ပေႃးပိူၼ်ႈၶၢမ်ႈပၢင်ႇလၢႆႇမႃးၼႆႉ တေမႃးယိုဝ်းမၼ်းဢွၼ်တၢင်းဢႃႉ မၼ်းၸဝ်ႈၸဵၼ်းၸႃးဝႃႈ ႁဝ်းမႃးပႂ်ႉၵၼ်ၼႆၼႆႉ ႁဝ်းလူဝ်ႇဢၼ်မီးႁႅင်းၸႂ်ၼႆဝႃႇ လူဝ်ႇမီးႁႅင်းၸႂ် ႁဝ်းတေႁဵတ်းၸိူင်ႉႁိုဝ်လႃႇၼႆ ၶဝ်တင်းမုၼ်ၸဝ်ႈတိူင်ႇပၢင်ႇၵၼ်ႁေ ၶဝ်ႁဵတ်းဝႆႉၸဝ်ႈမိူင်း ႁေၵေႃႈႁဵတ်းသိူဝ်လူင် ႁေၵေႃႈဢႃႈပၢၵ်ႇဝႆႉၸိူင်ႉၼႆ ၼၼ်ႉၵေႃႈႁဵတ်းတီႈၽင်ႇပၢင်ႇလၢႆႇၵမ်းလဵဝ်။ ၵူၺ်းၵႃႈၸဝ်ႈမိူင်းတီႈၼၼ်ႈၼႆႉ သူပ်းသိူဝ်ၼႆႉ ဝၢႆႇၵႂႃႇၸူးပၢင်ႇလၢႆႇႁႄၼႆ ဢၼ်ၼၼ်ႉၵေႃႈ ႁဝ်းၶႃႈႁၼ်မႃးယဝ်ႉ။ တီႈၼၼ်ႈၵေႃႈ ၸဝ်ႈမိူင်းသိူဝ် ပိူၼ်ႈႁွင်ႉဝႃႈပွမ် ပဵၼ်တီႈသိုၵ်းၶဝ်ဢႃႉ ပဵၼ်တီႈသိုၵ်းၶဝ်ပႂ်ႉ ပေႃးပိူၼ်ႈတိုၵ်းၵၼ် ပိူၼ်ႈတေၶၢမ်ႈပၢင်ႇလၢႆႇမႃးတိုၵ်းမိူင်းထႆးၼၼ်ႉၼႃႇ တႃႇတေၶိုၼ်ႈၽင်ႇမႃးၸိူင်ႉၼႆ ၵႃႈတီႈၼၼ်ႈၼႃႇ ႁဵတ်းဝႆႉၸဝ်ႈမိူင်းၵမ်းလဵဝ် ႁေဢဝ်သိူဝ်ၼႆႉဝၢႆႇၵႂႃႇၸူးၼမ်ႉပၢင်ႇလၢႆႇႁႄၼႆ တႃသီလႅင်မူတ်းၵႃႈ သိူဝ်လႆႈပဵၼ်သိူဝ်လၢႆးၵႆႇၵွၼ်ႇၼၼ်ႉလႄႈ ၼၼ်ႉၵေႃႈၸဝ်ႈမိူင်းသိူဝ်ၵေႃႈယဝ်ႉၼႃႇ ၸင်ႇဝႃႈ ယႃႇပေႁဵတ်းသီၶၢဝ် ပေႃးသီၶၢဝ်ၼႆႉ ပွင်ႇဝႃႈၵၢၼ်ႉပိူၼ်ႈၼႃႇ သီၶၢဝ်ၼႆႉ ယွမ်းဢႃႉ ပေႃးသီၶၢဝ်ၼႆႉယွမ်းဢႃႉ ပေႃးၵူၼ်းထဝ်ႈမႃး ပေႃးထဝ်ႈၼုင်ႈၶူဝ်းၶၢဝ်ဢႃႉ ပေႃးၵႂႃႇၵမ်သိၼ် ပေႃးၵႂႃႇၵမ်သိၼ် ၵႂႃႇၼင်ႈတြႃးၼႆႉၵေႃႈ ၼုင်ႈၶူဝ်းၶၢဝ်ဢႃႉ ပေႃး ပီႈၼွင်ႉၶႄႇၼႆႉ ပေႃးပေႃႈတၢႆမႄႈတၢႆၼႆႉၵေႃႈ ဢဝ်ၽႅၼ်ႇၶၢဝ်မႃးမတ်ႉတီႈၵွၵ်းႁူဝ်ၼၼ်ႉၼႃႇ ပွင်ႇဝႃႈ ယွမ်းဢႃႉ ၼၼ်ႉၼႃႇ ယွမ်းဢႃႉ ၼႃႇ ဢဝ်ၽႅၼ်ႇၶၢဝ်မတ်ႉတီႈၵွၵ်းႁူဝ် ပေႃးတၢႆမႃး ဢၼ်ၼၼ်ႉ ပွင်ႇဝႃႈ ယွမ်းဢႃႉ ၼၼ်ႉၼႃႇ သုတ်းသဵင်ႈဢႃႉၼႃႇ ၽႅၼ်ႇၶၢဝ်ၼႆႉ ၵမ်းၼႆႉ ပေႃးၽႅၼ်ႇလႅင်ၼႆႉ ႁတ်းႁၢၼ်ၼႃႇ ပေႃးၵႂႃႇပတ်ႉလၢႆးၵၼ်ႁေ ပေႃးၵႂႃႇၸၢမ်းလၢႆးၵၼ်ႁေ ပေႃးၵႂႃႇႁဵတ်း ပေႃးၶေႉၶဵင်ႇၵၼ်ၼႆ ပိူၼ်ႈဢဝ်ၽႅၼ်ႇလႅင်ၼႆႉ မတ်ႉတီႈမူၺ်းၵဝ်ႈႁေ ၵူႈပွၵ်ႈၼႆႉ ၼႃႇ ၵူႈပွၵ်ႈၼႆႉ ၵူၼ်းၵူႈပွၵ်ႈၼႆႉ မီးမူၺ်းၵဝ်ႈၼႃႇၼေႃႈ ပိူၼ်ႈဢဝ်ၽႅၼ်ႇလႅင်ၼႆႉ မတ်ႉတီႈမူၺ်းၵဝ်ႈ ယဝ်ႉ ထုင်းၸၢမ်ႇတႆး ထုင်းၸၢမ်ႇတႆး ပိူၼ်ႈႁွင်ႉဝႃႈ ၸဝ်ႈပေႃႈလူင်ၶမ်းလႅင် ဢၼ်ဝႃႈၼၼ်ႉ ၸဝ်ႈပေႃႈလူင်ၶမ်းလႅင်ၼႆႉ မၼ်းပဵၼ်သြႃႇယႃၵူၼ်းၼႆႉၼႃႇ သြႃႇယႃၵူၼ်း ပေႃးပိူၼ်ႈယူႇဢမ်ႇလီၼႆႉ ပိူၼ်ႈမႃးပၢင်း ၸဝ်ႈပေႃႈလူင်ၶမ်းလႅင်ၼႆႉ ပိူၼ်ႈပၢင်းၵႂႃႇယႃ မၼ်းၵေႃႈၵႂႃႇယႃၵူႈတီႈၼႃႇ ပေႃးတေၵႂႃႇၼႆႉ ၸဝ်ႈပေႃႈလူင်ၶမ်းလႅင်ၼႆႉ မၼ်းမႃးသႂ်ႇၵူၼ်လမ်ၼႃႇ မိူဝ်ႈၵူႈပွၵ်ႈၼႆႉ ပိူၼ်ႈမီးမေႃႈယွမ်ႉႁူၼ်းၼၼ်ႉၼႃႇ မေႃႈယွမ်ႉႁူၼ်း ၽႃႈၵူၼ်ၵေႃႈယွမ်ႉႁူၼ်း သိူဝ်ႈၵေႃႈယွမ်ႉႁူၼ်း သိူဝ်ႈၵေႃႈပဵၼ်သိူဝ်ႈႁူၼ်းလမ် ၵူၼ်ၵေႃႈၵူၼ်ႁူၼ်းလမ် မၼ်းၼုင်ႈၶူဝ်းႁေ ၵမ်းမၼ်းမီးမူၺ်းၵဝ်ႈၼႃႇ တီႈမူၺ်းၵဝ်ႈၼႆႉ မတ်ႉၽႅၼ်ႇလႅင်ႁေတႃႇသေႇ ၵူၼ်းၵမ်ႈၽွင်ႈဝႃႈ ၸဝ်ႈပေႃႈလူင်ၶမ်းလႅင်ဢၼ်ဝႃႈ ၵေႃႈတီႈၵွၵ်းႁူဝ်ၼႆႉ တီႈမူၺ်းၵဝ်ႈၼႆႉ မၼ်းမတ်ႉၽႅၼ်ႇလႅင်ဝႆႉတႃႇသေႇၶႃႈၼႃႇ။ ဢၼ်ၼႆႉမီးဝဵင်းႁေၶႃႈ တေႃႈလဵဝ်ၼႆႉ ဝဵင်းၼႃႇ ဝဵင်းမၼ်း ၶူးဝဵင်းမၼ်းၵေႃႈမီးၶႃႈ တိုၵ်ႉမီးတေႃႇတေႃႈလဵဝ်ၶႃႈ။ ပေႃးပဵၼ်ၸဝ်ႈမိူင်းၼႆႉ လူဝ်ႇတႃးသီလႅင်ၼႃႇ တႃးသီလႅင်မူတ်းမူတ်း သဝ်တႃးသီလႅင်ၵူႈတူၼ်ႈ ၽႃၵေႃႈတႃးသီလႅင် ဢၼ်မုင်းၵေႃႈတႃးသီလႅင် တီႈဝၢင်းသွမ်းတေႃႇ ဝၢင်းၶူဝ်းလူႇၶူဝ်းတၢၼ်း ၸိူဝ်းၼႆႉ တမ်းတႃးသီလႅင်မူတ်းၼႃႇ။ ပေႃးပဵၼ်ၸဝ်ႈမိူင်းၼႆႉ တႃးသီလႅင်။ ပေႃးပဵၼ်ႁိူၼ်းၵူၼ်းၼႆႉၼႃႇ ပေႃးပဵၼ်ႁိူၼ်းၵူၼ်းၼႆႉ ပိူၼ်ႈတႃးတင်းမူတ်းၶႃႈ။ ပေႃးပဵၼ်ႁိူၼ်းၵူၼ်းၼႆႉ ပိူၼ်ႈတႃးတင်းမူတ်း တႃးလႆႈမၢင်တီႈၼႃႇ။ သီလႅင်ၼႆႉ ပိူၼ်ႈတႃးတင်းမူတ်း ပေႃးပဵၼ်ႁိူၼ်းၵူၼ်း။ တႄႇဝႃႈ ပေႃးပဵၼ်ၸဝ်ႈမိူင်းၼႆႉ လူဝ်ႇလႆႈတႃးသီလႅင်တင်းမူတ်းၼႃႇ။ ႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉ။ ၵမ်းၵႂႃႇႁဵတ်းၸဝ်ႈမိူင်း ႁဵတ်းသီၶၢဝ် ပေႃးသီၶၢဝ်ၼႆႉ ပွင်ႇဝႃႈ ၸူးၼႆႉယဝ်ႉၼႃႇ ၸူးၼႆႉယဝ်ႉၼႃႇ။ ၸူးၼႆႉဢႃႈ ဢမ်ႇႁႅင်းထႅင်ႈဢႃႈ ဢမ်ႇႁၢဝ်ႈႁၢၼ်ထႅင်ႈဢႃႈ ၸူးၼႆႉဢႃႈ ၼၼ်ႉၼႃႇ ပွင်ႇဝႃႈယွမ်းဢႃႈ ၼၼ်ႉၼႃႇ။ ပေႃးသီၶၢဝ်ၼႆႉ ပွင်ႇဝႃႈယွမ်းဢႃႈ။ ၵူၼ်းၼႆႉ ပေႃးၵႂႃႇၼွၼ်းၵျွင်းၼႆႉ မၼ်းသႂ်ႇၶူဝ်းၶၢဝ်ၵႂႃႇ ပွင်ႇဝႃႈ တေႃးသ မေႃးႁ မႃႇၼၼႆႉ ယွမ်းဢဝ် ၵႂႃႇႁဵတ်းတၢင်းလီဢႃႈ။ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ပိူၼ်ႈမီးၵူႈမဵဝ်းလူး၊ ပိူၼ်ႈမီးၸဝ်ႈပူႇၸဝ်ႈၼၢႆးၼႃႇ၊ ၸဝ်ႈပူႇၸဝ်ႈၼၢႆး ၸဝ်ႈယိင်း ၸဝ်ႈၸၢႆး ၸဝ်ႈၸၢင်ႉ ၸဝ်ႈမႃႉ ၸဝ်ႈသိုၵ်း ၸဝ်ႈသိူဝ် ၸဝ်ႈႁၢၼ် ၸိူဝ်းၼၼ်ႉ ၶဝ်ၵေႃႈလူဝ်ႇတိုၵ်းသိုၵ်းၵၼ်လူး၊ ၶဝ်ၵေႃႈလူဝ်ႇႁဵတ်းၵၢၼ်ၶဝ်လႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈႁဵတ်းၸဝ်ႈမိူင်းသမ်ႉ တႃးသီၶၢဝ်ၼႆႉ မၼ်းမႅၼ်ႈ လူဝ်ႇလႆႈတႃးသီလႅင်ဢႃႈ ၼႃႇ ဢဝ်တႃးသီလႅင်တႄႉတႄႉ။ ဢၢၼ်ႇတူၺ်းၼႂ်းၵျၢမ်းပိုၼ်းလေႃးၵၵေႃႈလႆႈၼႃႇ။ ယဝ်ႉၵေႃႈ တူၺ်းၼႂ်းႁူင်ၸုၺ်ႉဝၢၼ်ႈမိူင်း ႁမ်ႉ ပွတ်းပွတ်းပေႃးထႅင်ႈ ဢၼ်တီႈတင်ႈသဝ်လၵ်းမိူင်းၼႃႇ ဝိထီးတင်ႈသဝ်လၵ်းမိူင်း သိူဝ်းဝၢၼ်ႈသိူဝ်းမိူင်းၼၼ်ႉၼႃႇ ပပ်ႉ ပိူၼ်ႈတေတႅမ်ႈဝႆႉၼႂ်းပပ်ႉၼႃႇ။ ပေႃးဝႃႈ သိူဝ်းဝၢၼ်ႈသိူဝ်းမိူင်းၼႆႉ ပဵၼ်ၵႂၢမ်းမိူင်းၼႆႉ ပေႃးၵႂၢမ်းမိူင်းၶဝ်ၵေႃႈ ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉၼႃႇ ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉ။ ႁႂ်ႈလႆႈယူႇၵတ်းၵတ်းယဵၼ်ယဵၼ်။ ပေႃးႁဝ်းၶႃႈၵႂႃႇယွၼ်းသူးၼႆႉ ပေႃးပဵၼ်ၶၢဝ်းၽူၼ်ၵေႃႈဝႃႈ ၽႃႉၽူၼ်ႁႂ်ႈတူၵ်းပၼ် ၽဵင်ႇၽဵင်ႇသေၵမ်း၊ ႁႂ်ႈႁဝ်းၶႃႈ ၵူၼ်းဝၢၼ်ႈၵူၼ်းၼႃး လႆႈၽုၵ်ႇၶဝ်ႈၽုၵ်ႇၼမ်ႉ မၢၵ်ႇႁူင်းပူင်းၵွၼ်ႈလီသေၵမ်းၶႃႈ၊ ၽုၵ်ႇထူဝ်ႇၽုၵ်ႇငႃးၵေႃႈ ႁႂ်ႈလႆႈမၢၵ်ႇ ၶွၼ်ႇၼမ်ႉမၼ်းလိၼ်လီသေၵမ်းၶႃႈ။ ပေႃးၶၢဝ်းၽူၼ် ပိူၼ်ႈၵႂႃႇယွၼ်းၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈၵေႃႈမီးပဵၼ်ၸၼ်ႉပဵၼ်ၸၼ်ႉၼၼ်ႉၼႃႇ မိူၼ်ၸိူင်ႉသိုၵ်းၼၼ်ႉၼႃႇ ပဵၼ်ၸၼ်ႉပဵၼ်ၸၼ်ႉ မိူၼ်သိုၵ်းၼၼ်ႉ။ ယွၼ်းၽႃႉယွၼ်းၽူၼ် ယွၼ်းႁႂ်ႈၽုၵ်ႇသွမ်ႈႁင်ၵေႃႈ ႁႂ်ႈယႃႇပေမီးတူဝ်ယႃႉ ႁႂ်ႈမၢၵ်ႇပူင်းႁူင်းပွၵ်ႈၵွၼ်ႈပၼ်ႁဝ်းၶႃႈၼႆ။ ပေႃးဝႃႈ တေၵႂႃႇၵႃႉၵႂႃႇၶၢႆၵေႃႈ ႁဝ်းၶႃႈတေၵႂႃႇၵႃႉၵႂႃႇၶၢႆ ၸဵမ်ၵႂႃႇၸဵမ်မႃး ယွၼ်းႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင်သေၵမ်း သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ႈသေၵမ်းၶႃႈ။ ပေႃးၵႂႃႇယွၼ်း ၸဝ်ႈဝၢၼ်ႈၸဝ်ႈမိူင်း တေၵႂႃႇၵႃႉၵေႃႈ ပိူၼ်ႈၵႂႃႇဝႆႈၸဝ်ႈမိူင်း တေၽုၵ်ႇတေသွမ်ႈ ပိူၼ်ႈၵေႃႈဝႆႈၸဝ်ႈမိူင်းၼႃႇ။ ၸဝ်ႈမိူင်းၼႆႉ မၼ်းၵိုၵ်းမႃးတႄႇမိူဝ်ႈမုၼ်းသိုၼ်းၵွၼ်ႇၼႃႇ၊ မၼ်းၵိုၵ်းမႃး ၵူၼ်းၵူႈၶိူဝ်းၶိူဝ်းၼႃႇ၊ မီးၶိူဝ်းၽႂ်ၶိူဝ်းမၼ်းၼႃႇ၊ မီးၵူႈၶိူဝ်း။ ဢမ်ႇလႆႈႁပ်ႉၶူး ႁႅၼ်းၽိူၼ်ၶူးလႆႈယူႇၶႃႈႁႃႉၼႃႇ။ လႆႈၶႃႈဢေႃႈ။ ဢမ်ႇလႆႈႁပ်ႉၶူးၵေႃႈ ဢမ်ႇလႆႈႁပ်ႉၶူးၵေႃႈ ႁႅၼ်းၽိူၼ်ၶူးလႆႈၶႃႈ။ ပိူၼ်ႈဝႃႈ ၶူးၵႃႉၶူးၶၢႆၼႆၶႃႈ။ ၶူးၵႃႉၶူးၶၢႆၼႆႉ ၶဝ်ဢမ်ႇႁပ်ႉၶႃႈ။ တီႈလႂ်ၵေႃႈ ၶဝ်ဢမ်ႇႁပ်ႉ။ ႁႅၼ်းႁင်းၵူၺ်းၼႃႇ။ ႁႅၼ်းႁင်းၵူၺ်း။ ႁႅၼ်းၽိူၼ်ၶူး လိူၼ်မႂ်ႇ ႁႂ်ႈပဵၼ်ဝၼ်းၽတ်းၼႃႇ။ လိူၼ်မႂ်ႇ ႁႂ်ႈပဵၼ်ဝၼ်းၽတ်း၊ လိူၼ်မႂ်ႇ ႁႂ်ႈပဵၼ်ဝၼ်းဢႃးတိတ်ႉ၊ လိူၼ်မႂ်ႇ ႁႂ်ႈပဵၼ်ဝၼ်းၽတ်းၼႃႇ။ သွင်ဝၼ်းၼႆႉ ႁႅၼ်းၽိူၼ်ၶူး။ ဢမ်ႇလႆႈႁပ်ႉၶူးၵေႃႈ ႁပ်ႉလႆႈ၊ ဢမ်ႇလႆႈႁပ်ႉၶူးၵေႃႈ ႁႅၼ်းလႆႈၶႃႈ။ မီးၵူၼ်း ၵူၼ်းမိူင်းၼႆႉၼႃႇ ပိူၼ်ႈလုၵ်ႉတၢင်းၽၢၵ်ႈတႂ်ႈ ႁႂ်ႈမႃးယူႇၵဵင်းမႆႇ။ ပေႃးၶဝ်မႃးယူႇၼႆ ၶဝ်ယူႇဢမ်ႇလႆႈၶႃႈ ႁိူၼ်းၼႃႇ။ ပေႃးၶဝ်မႃးယူႇၼႆ ၶဝ်ယူႇဢမ်ႇလႆႈ။ လုင်းသြႃႇၵေႃႈ ၸႂ်ႉၶဝ်ႁႅၼ်းၽိူၼ်ၶူးဢႃႈ။ ပေႃးႁႅၼ်းၽိူၼ်ၶူးၼႆ ယူႇလႆႈတင်းႁေႃတင်းႁိူၼ်းၶႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၶဝ်မႃးယူႇမႂ်ႇၼႆႉ မၼ်းမီးသဵင်မႃးတွႆႇ ၵၢင်ၶိုၼ်းၼႆႉ သဵင်မႃးတွႆႇ ၵမ်းၵႂႃႇတွႆႇၽၵ်းတူ ၵမ်းၵႂႃႇတွႆႇသွင်ႇၾႆး ၵမ်းၵႂႃႇတွႆႇၼႂ်းႁွင်ႈၼမ်ႉ ႁႂ်ႈၼႆဝႃႈ မၼ်းမႃးတွႆႇတင်းၶိုၼ်းတင်းၶိုၼ်းဢႃႈ ဢီႈသင်တွႆႇဢမ်ႇႁူႉ။ ၶဝ်ၵေႃႈမႃးလၢတ်ႈဝႃႈ ဢိူဝ်ႈ လုၵ်ႈ ၶဝ်ပဵၼ်ၵူၼ်းတၢင်းဢီႇသၢၼ်ႇပုၼ်ႉၼႃႇ ၶဝ်မႃးယူႇၵၼ်ၼႆႉ ၶဝ်ဝႃႈ မႃးယူႇႁိူၼ်းတီႈၼႆႈၼႆႉ ၵၢင်ၶိုၼ်းၼႆႉ မိူၼ်ၵူၼ်းၵမ်းတွႆႇတီႈ ၵမ်းတွႆႇတီႈ ဢိူဝ်ႈ လုင်းသြႃႇ တေႁိုဝ်ယူႇ။ လုင်းသြႃႇၵေႃႈဝႃႈ ၸွင်ႇမီးၽြႃးႁႃႉၼႆ မီးဢိူဝ်ႈ ၽြႃးတႄႉမီးဢိူဝ်ႈ။ ၼၼ်ႉၵေႃႈ ႁႅၼ်းၽိူၼ်ၶူး ႁႅၼ်းၽိူၼ်ၶူး တမ်းဝႆႉၵႃႈတီႈႁိမ်းၶဵင်ႇၽြႃးၼႆႉ သိုဝ်ႉၵူၺ်ႈသႂ်ႇ ပဵၼ်လႆႈယူႇၼႆ။ လႆႈဢိူဝ်ႈ သိုဝ်ႉၵူၺ်ႈသႂ်ႇ ႁဝ်းပဵၼ်တၢင်းလူႇ ႁဝ်းသိုဝ်ႉသႂ်ႇၵၼ်။ ၶဝ်ၵေႃႈသႂ်ႇၵူၺ်ႈတႃႇသေႇ ဢိူဝ်ႈ ၶဝ်ယူႇမႃးတေႃႇထိုင်တေႃႈလဵဝ်ဢႃႈ ၼႃႈ။ မိူဝ်ႈလဵဝ်ၼႆႉ မီးလုၵ်ႈၸွမ်းၵၼ်သွင်ၵေႃႉ ၶဝ်မႃးယူႇၵၼ်ၼႆႉ ယူႇဝႆႉ ႁႅၼ်းလႆႈၶႃႈ။ ဢမ်ႇလႆႈႁပ်ႉၵေႃႈ ႁႅၼ်းလႆႈ၊ ယူႇတီႈလႂ်ၵေႃႈ ႁႅၼ်းလႆႈၶႃႈ။ ႁဝ်းဝႃႈ ႁဝ်းႁႅၼ်းလူႇၽြႃးပဵၼ်ၸဝ်ႈၼႆႉ ၼႃႈ ႁဝ်းႁႅၼ်းလူႇၽြႃးပဵၼ်ၸဝ်ႈ။ မီးၵူၼ်းထၢမ်မၢႆၾူၼ်းၶဝ်ႈမႃးသွင်ၵေႃႉၶႃႈ။ တူၺ်းမၢႆၾူၼ်းၵမ်းၼႃႈ။ 0617173274 ဢၼ်ၼႆႉႁႃမႂ်ႇၼႃႈ။ 09777117625 ဢၼ်ၼႆႉႁႃမႂ်ႇၼႃႈ။ ၼၢင်းၼု ၵူၼ်းဝၼ်းသဝ် ဢသၢၵ်ႈ 35 ၼႃႈ။ ၼၢင်းၼု ၵူၼ်းလုၵ်ႈဝၼ်းသဝ် ဢသၢၵ်ႈ 35 ၼႆႉ ႁဵတ်းၶဝ်ႈယႃႇၵု လူႇၵျွင်းၼႃႈ။ ႁဵတ်းၶဝ်ႈယႃႇၵု ႁႂ်ႈလူႇၵျွင်း ယဝ်ႉၵေႃႈ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ဝၼ်းၼႆႉၼႃႈ။ 0617143688 ဢၼ်ၼႆႉ ၸႂ်ႉလႆႈဢေႃႈၶႃႈ ၶႅမ်ႉဢေႃႈၶႃႈ။ 0989368868 ဢၼ်ၼႆႉ ၸႂ်ႉလႆႈဢေႃႈၶႃႈ။ 0989368858 ၸႂ်ႉလႆႈတင်းသွင်ဢၼ်ၶႃႈၼေႃႈ။ ၸႂ်ႉလႆႈတင်းသွင်ဢၼ်ၶႃႈ။ မၢႆၾူၼ်းၼႆႉ ၼိုင်ႈယႂ်ႇၼိုင်ႈလီၼႃႈ။ ၼိုင်ႈယႂ်ႇၼိုင်ႈလီ ၼိုင်ႈတူဝ်ယႂ်ႇၼိုင်ႈလီၶႃႈ။ ပေႃးဝႃႈ ဢၼ် ပေႃးပွင်ၵၼ်တင်းမူတ်းၼႆႉၼႃႈ မီး 81 ၼေႃႈ။ ပွင်ၵၼ်ၵူႈတူဝ်ၵူႈတူဝ်ၼႆႉ မီး 81 ၵႃႈယႂ်ႇၼႃႈ။ ၵႃႈၼႆႉ ပွင်ၵၼ်ၵူႈတူဝ်ၵူႈတူဝ်ၼႆႉ မီး 78 ဢၼ်ၼႆႉၵေႃႈ ၵႃႈယႂ်ႇၼႃႈ။ ပွင်ၵၼ်ၵူႈတူဝ်ၵူႈတူဝ် ၶိုၼ်းမီးထႅင်ႈ 63 ၼႃႈ ၼႆႉၵေႃႈ ၵႃႈယႂ်ႇၼႃႈ။ ပိူၼ်ႈ ၵမ်ႈၼမ်ၼႆႉ ၵူၼ်းဢၼ်ပဵၼ် ပ ပၢႆးမၢၵ်ႈမီးလူင်လူင်ၶဝ်ၼႆႉ ၶဝ်တေၸႂ်ႉတူဝ်ယႂ်ႇယႂ်ႇၵူၺ်းၶႃႈ။ ၶဝ်ဢမ်ႇၸႂ်ႉတူဝ်လဵၵ်ႉၶႃႈၼေႃႈ၊ ၶဝ်ၸႂ်ႉတူဝ်ယႂ်ႇ။ ၼိုင်ႈယႂ်ႇၼိုင်ႈလီၼၼ်ႉၼႃႇ၊ ၼိုင်ႈယႂ်ႇၼိုင်ႈလီ။ 0804299592 ၸႂ်ႈလႄႈၶႃႈ။ 0823563121 ႁႃမႂ်ႇၶႃႈ။ 09797440782 ႁႃမႂ်ႇၶႃႈၼႃႈ။ မႂ်ႇသုင်ၶႃႈ။ ၵမ်းၼႆႉ ပႃးပီႈၼွင်ႉႁဝ်းၶဝ် မိူဝ်းလႄႇမိူင်းၶႄႇၼေႃႈ။ ၶႃႈတေပႃးပီႈၼွင်ႉ မိူဝ်းလႄႇမိူင်းၶႄႇ။ မိူဝ်းလႄႇမိူင်းၶႄႇၼႆႉ သဵင်ႈ 30,000 ငိုၼ်းထႆးၼႃႇ 30,000။ ဢဝ်ငိုၼ်းပၼ်ပိူၼ်ႈ 30,000 ၼႆႉ ပိူၼ်ႈမီးၵႃး ပႃးႁဝ်းၶႃႈ မိူဝ်းလႄႇ ႁႅဝ်ၶိုၼ်း တေႃႇထိုင်မႃးသူင်ႇၶိုၼ်းၶႃႈ။ တီႈၼွၼ်းၵေႃႈ ဢမ်ႇလႆႈမႆႈၸႂ်၊ လႄႇလႆႈ ၸွမ်းၼင်ႇပိူၼ်ႈပႃးႁဝ်းလႄႇၼၼ်ႉၼႃႇ၊ လႄႇတိင်ႇ လႄႇတိင်ႇ။ ယဝ်ႉၵေႃႈ တၢင်းၵိၼ်တႄႉ ႁဝ်းၵေႃႈ သိုဝ်ႉၵိၼ်ၵူၺ်းဢႃႈ၊ မဵဝ်းလႂ်ႁဝ်းၶႂ်ႈၵိၼ် ႁဝ်းၵေႃႈ သိုဝ်ႉၵိၼ်ၵူၺ်း။ ဢၼ် ၵူၺ်းၵႃႈ ၵႂႃႇၸွမ်းပိူၼ်ႈ မႃးၸွမ်းပိူၼ်ႈၼၼ်ႉၼႃႇ။ ပိူၼ်ႈဝႃႈ ၵႂႃႇလႄႇမိူင်းၶႄႇ၊ ႁဝ်းၵႂႃႇလႄႇမိူင်းၶႄႇၼႆႉ ပိူၼ်ႈပႃးၵႂႃႇဝႆႈ ဢၼ်တီႈပိူၼ်ႈပႃးႁဝ်းၵႂႃႇဝႆႈၼႃႇ တင်ႈတႄႇဢဝ်ၽၵ်းတူၶဝ်ႈၼႆႉ တင်ႈတႄႇဢဝ်ၽၵ်းတူၶဝ်ႈၼႆႉ ၸဝ်ႈမိူင်းၶဝ်ၼႆႉ ပေႃးဝႃႈပဵၼ်ၸဝ်ႈမိူင်းၼႆႉ တင်ႈတႄႇဢဝ်ၽၵ်းတူၶဝ်ႈၼႆႉ တေမီးၵူၼ်းသွင်ၵေႃႉၸုၵ်းဝႆႉ၊ ၵူၼ်းၸၢႆးသွင်ၵေႃႉၸုၵ်းႁေ ယိပ်းႁွၵ်ႇဝႆႉ၊ ပိူၼ်ႈဢဝ်လိၼ်ပၼ်ဝႆႉၵႃႈ။ ၵူၼ်းၸၢႆးၼႆႉ ၼုင်ႈၶူဝ်းသီၶဵဝ်ၼႃႇ။ ၵူၺ်းၵႃႈ ၽၵ်းတူၸဝ်ႈမိူင်းၶဝ်ၼႆႉ တိုၼ်းပဵၼ်သီလႅင်။ ပေႃးၶဝ်ႈၵႂႃႇၼႂ်းၸဝ်ႈမိူင်းၼႆႉ သဝ်ၸဝ်ႈမိူင်းၶဝ်ၼႆႉ ပဵၼ်သီလႅင်ၵူႈတူၼ်ႈၶႃႈ။ သီလႅင်ၵူႈတူၼ်ႈဢႃႈ သဝ်ၶဝ်ၼႆႉ။ ယဝ်ႉၵေႃႈ ၼႂ်းၵေႃႈ ပဵၼ်တႃးဝႆႉသီလႅင်ၶႃႈၼႃႇ။ တင်းၸွမ်းၽၵ်းတူၵေႃႈ မီးၼၵႃးၼႃႇ၊ ၼၵႃးမိူင်းၶႄႇ။ ၸွမ်းၽၵ်းတူ ၸွမ်းၸွမ် ၸွမ်းသဝ် ၸိူဝ်းၼႆႉ မီးၼၵႃးဝႆႉ။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ဝႃႈႁဵတ်း မိူင်းၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵႄႈဢေႈ၊ ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၸိူင်ႉပိူၼ်ႈ။ ယဝ်ႉၵေႃႈ ပိူၼ်ႈလၵ်းလႅမ်ၵႄႈဢေႈ၊ ႁႂ်ႈႁဝ်းလၵ်းလႅမ်ၸိူင်ႉပိူၼ်ႈ။ ႁဝ်းၵေႃႈ လူဝ်ႇႁဵတ်း ႁႂ်ႈယိူင်ႈပိူၼ်ႈၼၼ်ႉၵႃႈ၊ ယိူင်ႈပိူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼေႃႈ။ ပိူၼ်ႈၵေႃႈ ၵူဝ်းၵႂၢႆႇမိူၼ်ႁဝ်း၊ ႁဝ်းၵေႃႈ ၵူဝ်းၵႂၢႆႇမိူၼ်ပိူၼ်ႈ၊ ၽိင်ႈထုင်းၵေႃႈ မိူၼ်ၵၼ်။ ၸဝ်ႈမိူင်းပိူၼ်ႈၵေႃႈ ပိူၼ်ႈမီးၸဝ်ႈမိူင်း၊ ႁဝ်းၵေႃႈ မီးၸဝ်ႈမိူင်း၊ ႁဝ်းၵေႃႈ လူဝ်ႇႁဵတ်းႁႂ်ႈမိူၼ်ပိူၼ်ႈ၊ ႁဵတ်းၶႅမ်ႉၶႅမ်ႉ ႁဵတ်းဝၢင်း ႁႂ်ႈမီးဝၢင်း ဝၢင်းဢၼ်ဝၢင်း ႁႂ်ႈႁွပ်ႇၸဝ်ႈမိူင်းၼႆႉ ႁႂ်ႈမီးတီႈ ႁွပ်ႇၼႆႉ ႁွပ်ႇႁေႃၸဝ်ႈၼႆႉ ႁႂ်ႈမီးဝၢင်းႁႂ်ႈၼႃႇ၊ ႁႂ်ႈမီးၵၢင်ဝၢၼ်ႈၼၼ်ႉၼႃႇ၊ တၢင်းလင်ၵေႃႈမီး တၢင်းၼႃႈၵေႃႈမီး တၢင်းၶၢင်ႈၵေႃႈမီး၊ ႁႂ်ႈမီးဝၢင်းၵႂၢင်ႈ ႁွပ်ႇဝၢင်းဝႆႉ ႁဵတ်းၶႅမ်ႉၶႅမ်ႉၼႃႇ။ ၶႃႈႁၼ်ၸိူင်ႉၼၼ်ၼႃႇ ၶႅမ်ႉၶႅမ်ႉ ဝၢင်းဢႃႈ မိူၼ်ၸိူင်ႉဝၢင်းႁိူၼ်းၼၼ်ႉၼႃႇ။ မႂ်ႇသုင်ၶႃႈ 0937597985 ဢၼ်ၼႆႉၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ 09780846402 ႁႃမႂ်ႇၶႃႈ။ သြႃႇၸၵႃႇၼႃႇမလႄႇပူႇၼႆဝႃႈ သြႃႇလၢတ်ႈၵႂၢမ်းတႆးၶႃႈဢေႃႈ။ သြႃႇလၢတ်ႈၵႂၢမ်းတႆး ပဵၼ်ၵႂၢမ်းတႆးၶႃႈ။ မင်္ဂလာပါ သြႃႇၼႆဝႃႈ။ 0876468211 ႁႃမႂ်ႇၶႃႈ။ 064439165 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ ၶႅမ်ႉဢႃႉ။ 0969697135 ႁႃမႂ်ႇၶႃႈ။ 0948291552 ၸႂ်ႉလႆႈၶႃႈ။ ၼႆႉမီး ၼၢင်းသူၺ်ႇဢူးၼႆႉ ယူႇမိူင်းလႂ်ၼႆႉ မၢႆၽူင်းမီးသီႇပိူဝ်းၵွၼ်ႇၼႃႇ။ 0989499 ယဝ်ႉၵေႃႈ 9969 ယဝ်ႉၵေႃႈ 098949979။ ၶႂ်ႈထၢမ်ၸိူင်ႉႁိုဝ်ၼႆ တႅမ်ႈမႃး လိၵ်ႈမၢၼ်ႈၵေႃႈလႆႈလူး၊ တႅမ်ႈလိၵ်ႈမၢၼ်ႈမႃးလႄႈ တေထၢမ်လွင်ႈၸိူင်ႉႁိုဝ်ၶႃႈလႃႇ၊ ၸႂ်ႉလႆႈဢၼ်လႂ်လီၼႆႁႃႉ၊ ႁိုဝ်ဝႃႈ တွင်ႈၸႂ်ႉလႆႈ ဢမ်ႇၸႂ်ႉလႆႈ၊ လိၵ်ႈမၢၼ်ႈၵေႃႈလႆႈ လိၵ်ႈထႆးၵေႃႈလႆႈ လိၵ်ႈၶႄႇၵေႃႈလႆႈ လိၵ်ႈတႆးၵေႃႈလႆႈၼႃႇ။ တႅမ်ႈမႃးၸွမ်းၼႆႉ၊ ပေႃးဢမ်ႇတႅမ်ႈႁင်ၸိူဝ်းၼႆႉ ဢမ်ႇႁူႉတီႈပွင်ႇလူး၊ ဢၼ်ထၢမ်လွင်ႈႁင်ၵေႃႈ ဢမ်ႇႁူႉၼႃႇ။ ထၢမ်မႃးသီႇဢၼ်ၼႃႇ ဢမ်ႇႁူႉတီႈပွင်ႇ။ ပေႃးဝႃႈ ဢၼ်လႂ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၼႆ တေလႆႈလၢတ်ႈၼႄပၼ်ၼႃႇ။ ပိူဝ်ႇလႂ်မႅၼ်ႈၼႃႈၵၢၼ်ၸဝ်ႈၵဝ်ႇၼႆ တေလႆႈလၢတ်ႈၼႄ။ ဢေႃႈ ပႄႇႁႃႇၵွင်တႄႉ မၼ်းလီၵူႈဢၼ်ၶႃႈ လီၵူႈဢၼ် လီၵူႈဢၼ်ၶႃႈ။ ၸႂ်ႉလႆႈတင်းသီႇဢၼ်ၶႃႈ။ 99 ၼေႃႈ 99 ဢၼ်ၼႆႉ မိူဝ်ႈၵႆႈသမ်ႉ မိူဝ်ႈၵႆႈသမ်ႉ 68 68 58 68 58 68 58 ဢၼ်ၼႆႉသမ်ႉ 99 79 69 လီတင်းသီႇဢၼ်ၼႃႇ။ လိူၵ်ႈဢဝ် 68 ၼိုင်ႈဢၼ် 69 ၼိုင်ႈဢၼ် 79 ၵေႃႈလႆႈ 58 ၵေႃႈလႆႈ လႆႈတင်းသီႇဢၼ်ၼႃႇ ၼႃႇ လႆႈတင်းသီႇဢၼ်။ ယူႇမၼ်းတလေးၶႃႈ ဝႃႈၼၼ်ၶႃႈ။ ၸႂ်ႉလႆႈတင်းသီႇဢၼ်ၶႃႈ။ သဝတ်ႉတီး 0929233656 ဢၼ်ၼႆႉၵေႃႈ ၸႂ်ႉလႆႈဢေႃႈၶႃႈ လီဢေႃႈၶႃႈ။ 0933552869 ဢၼ်ၼႆႉလီဢေႃႈ ၸႂ်ႉလႆႈဢေႃႈၶႃႈ။ 080779218 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ ယူႇမၼ်းတလေး ယူႇမၼ်းတလေး 0658653157 ႁႃမႂ်ႇၶႃႈ။ 0942730316 ႁႃမႂ်ႇၶႃႈ။ လုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 37 37 ၼႃႇ ၼိုင်ႈ သွင် သၢမ် သီႇ ႁႃႈ ၵူၼ်းလုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 37 ၼႃႇ ႁဵတ်းၶဝ်ႈယႃႇၵူႉလူႇႁႂ်ႈၼႃႇ ပွႆႇပႃယဵၼ် 12 တူဝ် လႆႈတဵၵ်းၶမ်းၽြႃး 12 ၽႅၼ်ႇၼႃႇ။ တီႈသြႃႇႁဝ်း ၸွင်ႇမီးပိူဝ်းထူဝ်း ၶႂ်ႈၶၢႆ မီးၶႃႈဢေႃႈ ၶၢႆပိူဝ်းထူဝ်းၶႃႈ ၼိုင်ႈဢၼ် 1,500 ၶႃႈၼႃႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းထၢမ်မၢႆၽူင်း 0821576554 ႁႃမႂ်ႇၶႃႈ ႁႃမႂ်ႇၶႃႈ ပႆႇလီၶႃႈ။ 0655465875 ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီ မီးငိုၼ်းၼမ်ၼမ်သေၵမ်းၼႆၼေႃႈ။ ယိၼ်းၸူမ်းၶႃႈ။ ႁႂ်ႈယူႇလီ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်းၼမ်ၼမ်။ 0826874521 ႁႃမႂ်ႇၶႃႈ။ မႂ်ႇသုင်ၶႃႈ ဝၼ်းသုၵ်း ဢသၢၵ်ႈ 27 ၶႃႈ။ 27 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ ၵျူဝ်ႇၵေႃႈလီၵႄႈ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ မႂ်ႇသုင်ၶႃႈ ၶႂ်ႈယွၼ်းထၢမ် သြႃႇႁဝ်း မၢႆၽူင်းၸွင်ႇၶႅမ်ႉယူႇၶႃႈႁႃႉ။ တႅမ်ႈမႃးၶႃႈ တႅမ်ႈမၢႆၽူင်းမႃးၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၼၢင်းၵီးၼႆဝႃႈ ၼၢင်းၵီး မႂ်ႇသုင်ၶႃႈၼႆလႄႈ။ 0619921715 ဢၼ်ၼၼ်ႉ မၼ်းမီး 21 ၶႃႈ၊ ပေႃးမီး 21 ပိူၼ်ႈၸႂ်ႉ ႁႃမႂ်ႇၶႃႈၼႃႈ။ ဝၼ်းသဝ် ဢသၢၵ်ႈ 36၊ 36 ၵေႃႈ ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ဝၼ်းသဝ်ၼႆႉၼႃႈ သိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁႄႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၼႃႈ။ မႃးသိုဝ်ႉတီႈပေႃႈသြႃႇၼႆႉၼႆႉ ပေႃႈသြႃႇၶၢႆဢႃႈ ၼိုင်ႈပပ်ႉ 100။ ယိၼ်းၸူမ်းၼမ်ၼမ်ၶႃႈ။ 09696799587။ မၼ်းမီး 67 ၶႃႈ၊ 67 ၼႆႉ ပိူၼ်ႈၸႂ်ႉၶႃႈ။ 67 76 ၼႆႉ လူဝ်ႇလႆႈႁႃမႂ်ႇၶႃႈ။ ဢၼ်တီႈပိူၼ်ႈၸႂ်ႉၼႆႉ မီး 1221၊ 1331၊ 1881၊ 2772၊ 3773၊ 6776 ဢၼ်ၼႆႉ ပိူၼ်ႈၸႂ်ႉၶႃႈ။ မၼ်းပၼ်ၽွၼ်းလီၶႃႈၼေႃႈ၊ ၸႂ်ႉၵေႃႈ ဢမ်ႇပၼ်ၽွၼ်းလီ။ ဢသၢၵ်ႈ 32 ၵိူတ်ႇဝၼ်းၸၼ် တၢင်ႇသွမ်းတေႃႇသၢၵ်ႈၸေႇႁႄႉၼႃႇ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 32 ၼႆႉ တၢင်ႇသွမ်းတေႃႇသၢၵ်ႈၸေႇႁႄႉၼႃႇ။ ၸူမ်းၼမ်ၼမ်ၶႃႈ ပေႃႈသြႃႇ။ ဢိူဝ်ႈ လီဢႃႈ။ ၶွပ်ႈၶုၼ်း ၶွပ်ႈၶုၼ်း။ သိုဝ်ႉဢဝ်လႄႈ ၶႂ်ႈလႆႈပိူဝ်ႇလႂ်ၵေႃႈ လီၵႂႃႇၼၼ်ႉၼႃႇ။ လီႁၵ်ႉၵူႈဢၼ်ၶႃႈၼႃႇ၊ လီႁၵ်ႉၵူႈဢၼ်ၼႃႇ။ သိတ်ႉလေႇလူင် ၵူဝ်လေႇလူင်ၼႃႇ၊ ပဵၼ်သထေးၼၼ်ႉ ပေႃးသိုဝ်ႉလႆႈပဵၼ်သထေး။ ပဵၼ်သထေးၶႃႈ ပဵၼ်သထေးၶႃႈ။ ပေႃးသိုဝ်ႉလႆႈၵေႃႈ ယႃႇပေၶၢႆဢႃႈ၊ ပေႃးၸႂ်ႉၼႆ လူဝ်ႇၸႂ်ႉႁိုင်ႁိုင်ဢိူဝ်ႈ။ မၢႆၽူင်းၼႆႉ မၼ်းတေ 3 ပီ 6 ပီဢႃႈ မၼ်းတေပၼ်ၽွၼ်းလီႁဝ်း။ 3 လိူၼ် 6 လိူၼ် 3 ပီ 6 ပီ မၼ်းတေလီၶိုၼ်ႈ လီၶိုၼ်ႈ လီၶိုၼ်ႈတိၵ်းတိၵ်းဢႃႈ၊ မၼ်းတေပၼ်ၽွၼ်းလီတိၵ်းတိၵ်းဢႃႈၼႃႇ။ ပေႃးဝႃႈပဵၼ်တူဝ်ၼပ်ႉ မၼ်းမိုတ်ႈႁဝ်း မၼ်းႁူႉၸၵ်းႁဝ်းၼႆ ၸွႆႈႁဝ်းဢႃႈ။ 082-480-8493 ၼႃႇ။ ၼႂ်းၵၢင်မီး 808 ဢႃႈ ႁႃမႂ်ႇၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 31၊ 8 3 24 မီး 5 မီး 5 ၼိုင်ႈ သွင် သၢမ် သီႇ ႁႃႈ။ ဢသၢၵ်ႈ 31 ၼႆႉ ၵဵဝ်ႇလီယူႇၼႃႇ။ ၵူၺ်းၵႃႈ ၸႂ်ႁႂ်ႈ ၸႂ်ဢမ်ႇၵျေႃႇ ပေႃးဝႃႈ ၵႂႃႇတူၵ်းတီႈယၢၼ်ႇ ႁႂ်ႈသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁႂ်ႈၼႃႇ။ ပၢႆႉထပဵၼ်း 5449 လီၶႃႈ လီၶႃႈ။ ဢသၢၵ်ႈ 32 ဝၼ်းၵျႃႇသပတေး တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ။ ပီၼႆႉၼႃႇ တၢင်ႇသွမ်းတေႃႇသၢၵ်ႈၸေႈႁေ။ 097-974-40782 ႁႃမႂ်ႇၶႃႈ။ ဢေႃႈၶႃႈ ပေႃႈသြႃႇ ယွၼ်းထၢမ် 094-495-82688 ၼႃႇ ၶႅမ်ႉဢေႃႈၶႃႈ ၶႅမ်ႉဢေႃႈ ဢၼ်ၼႆႉ ၶႅမ်ႉဢေႃႈ ဢၼ်ၼႆႉ ၸႂ်ႉလႆႈၶႃႈ။ တဵမ်ဢႃႈ ဢဝ် တဵမ်ၸူဝ်ႈမူင်းဢေႃႈၼေႃႈ။ ၶၢဝ်းယၢမ်းတဵမ်ဢေႃႈၶႃႈဢႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းမၼ်းတဵမ်ယဝ်ႉၼႆၶႃႈဢႃႈ။ ၵူၼ်းဝၼ်းၸၼ် ဢသၢၵ်ႈ 35 သိတ်ႉလႄႈလီ တူင်ႇသႄႈၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ် ပီၼႆႉ ၵဵဝ်ႇလီၵႄႈ။ ၵူၼ်းဝၼ်းၸၼ် ဢသၢၵ်ႈ 35 ၼႆႉ ၵဵဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းသုၵ်း 082-46-477-782 ဝႃႈ မီးငိုၼ်းၼမ်ဢႃႈၼႆႉ 782 ၼႆႉ မီးငိုၼ်းၼမ် မီးငိုၼ်းမီးၶမ်းၼမ်ဢႃႈ 782 ၼႆႉ။ ပၢႆႉထပဵၼ်း 3728 ဢဝ်ၶမ်းၼႆႉ ၵႂႃႇတိတ်းပႅတ်ႈတူဝ်သၢမ် ႁႂ်ႈၶၢတ်ႇၵႂႃႇႁႂ်ႈၼႃႇ။ ဢဝ်ၶမ်းၼႆႉ ၵႂႃႇတတ်းတူဝ်သၢမ်ၼႆႉ ႁႂ်ႈၶၢတ်ႇၵႂႃႇ။ မၼ်းမိူၼ်ၸိူင်ႉ မၼ်းၸိူင်ႉပဵၼ် ၶမ်းၼႆႉ ပဵၼ်ၸိူင်ႉ ပဵၼ်သဵၼ်ႈၸိူင်ႉၼႆ။ ဢဝ်ၶမ်းၼႆႉ ၵႂႃႇတဵၵ်းႁႂ်ႈတီႈတူဝ်သၢမ်ၼႆႉ ႁႂ်ႈတူဝ်သၢမ်ၼႆႉ ၶၢတ်ႇပဵၼ်သွင်ပွတ်းၵႂႃႇ။ ႁႂ်ႈမိူၼ်ၸိူင်ႉႁဝ်းၵႂႃႇတီႈသဝႅၼ်ႉ ပေႃးၵႂႃႇသဝႅၼ်ႉၼႆ တူဝ်ၸဵတ်းၼႆႉ ၶဝ်တေတတ်းပဵၼ်သွင်ပွတ်းပႅတ်ႈ။ ပေႃးဝႃႈၸဵတ်းၼႆႉ ပွင်ႇဝႃႈ ၵူၼ်းႁဝ်းၼႆႉ လႆႈႁိူဝ်ႉၼႃႇ ႁိူဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်တတ်းႁႂ်ႈသွင်ပွတ်းဝႆႉ။ ဢေႃႈ ၶၼ်တေႃးၶႃႈ ၶၼ်တေႃးၶႃႈ။ ပၢႆႉထပဵၼ်း 2202 ၶႅမ်ႉဢေႃႈၶႃႈ၊ ဢၼ်ၼႆႉတႄႉ ၶႅမ်ႉဢေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼႆႉ ၵဵဝ်ႇလီ ၵဵဝ်ႇလီၶႃႈ ပီၼႆႉလီ။ မိူဝ်ႈလဵဝ်ၼႆႉ ထႃႈတေလိုဝ်ႈၵိၼ်ၶဝ်ႈဝၼ်းၵၼ်ၼေႃႈ ၵူၼ်းမႃးၼမ်ၸႃႉ။ သုင်သႃႇဝႃႈ ၶၢဝ်းယၢမ်းတဵမ်ယဝ်ႉၼႆ ၵူၼ်းမႃးထၢမ်သမ်ႉၼမ်မႃးၵမ်းၼႆႉ ၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 48 တၢင်ႇသမ်ႉတေႃႇသၢၵ်ႈၸေႇႁဵၼ်းၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 31၊ 8 3 24 မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 31 ၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ၶၢဝ်းယၢမ်း 10 မူင်းၵၢင်ၶိုၼ်းၼႃႇ။ ယဝ်ႉၵေႃႈ မႃးသိုဝ်ႉလိၵ်ႈပႅတ်ႈဢႃႇၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁႂ်ႈ ဢဝ်မိူဝ်းၵူၵ်းၵႆႇဝႆႉ။ ၵူၼ်းဝၼ်းသုၵ်း 36 ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 36 ၼႆႉ ပီၼႆႉ သတိသွပ်ႇၵႂၢမ်းၼႃႇ၊ ဝႆႉတႄႉ ဝႆႉသတိသွပ်ႇၵႂၢမ်း။ 066-126-2617 ထၢမ်မႂ်ႇၶႃႈ။ ၵူၼ်းဝၼ်းပုတ်ႉ 46၊ 46 ၼေႃႈ။ ၵူၼ်းဝၼ်းပုတ်ႉ 46 ပီၼႆႉ ၸူမ်လီ ၸူမ်လီ တႆႈတဵၼ်းၸူဝ်ႈႁေၼႃႇ။ ၵူၼ်းဝၼ်းပုတ်ႉ 35၊ ၵူၼ်းဝၼ်းပုတ်ႉ 35 ပီၼႆႉၵေႃႈ တေႃႇတေၸႂ်လႆႈၵႃႈ တေႃႇတေလႆႈ။ ၵူၼ်းဝၼ်းပုတ်ႉၼႆႉၼႃႇ သိုဝ်ႉၽြႃးတွင်း တၢင်းသုင် ႁႂ်ႈမီးၶိုပ်ႈပၢႆၼႆႉ ၽြႃးတွင်း ယဝ်ႉၵေႃႈ ဢဝ်မိူဝ်းလူႇၵျွင်းၼႃႇ၊ ၵႂႃႇသိုဝ်ႉၶူဝ်းလူႇၶူဝ်းတၢၼ်းၼႆႉ ၽြႃးတွင်းသုင် ဢဝ်မိူဝ်းလူႇၵျွင်းၼႃႇ တေလႆႈပူၼ်ႉ။ ၵူၼ်းဝၼ်းပုတ်ႉၵူႈၵေႃႉ ပေႃးၽႂ်ၵိူတ်ႇဝၼ်းပုတ်ႉ ၵူၼ်းဝၼ်းပုတ်ႉၵူႈၵေႃႉ ပေႃးၽႂ်ၵိူတ်ႇဝၼ်းပုတ်ႉ မီးပၼ်ႁႃ ၸူဝ်ႈဢမ်ႇလီ ၼႃႈၵၢၼ်ဢမ်ႇလီ သုၵ်ႉသၵ်ႉ မီး ႁဵတ်းဢမ်ႇတေႃႇၵေႃႈဢမ်ႇထုၵ်ႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ ႁဵတ်းၵၢၼ်သင်ၵေႃႈဢမ်ႇတူဝ်ႈဢမ်ႇတွၼ်း ႁဵတ်းသင်ၵေႃႈဢမ်ႇၶႅမ်ႉဢမ်ႇဢွင်ႇ ပေႃးၼႆ။ ပေႃးၽႂ်ၵိူတ်ႇဝၼ်းပုတ်ႉ ၵႂႃႇသိုဝ်ႉၽြႃးတွင်း တၢင်းသုင်မီးၶိုပ်ႈပၢႆၼႆႉ ယဝ်ႉၵေႃႈ ၵႂႃႇသိုဝ်ႉၶူဝ်းလူႇႁေ ဢဝ်မိူဝ်းလူႇၵျွင်းဢႃႈ။ ၸိူင်ႉၼၼ်ၼႃႇ ႁဵတ်းၸိူင်ႉၼၼ်တိၵ်းတိၵ်းဢႃႈ ပေႃးၽႂ်ၵိူတ်ႇဝၼ်းပုတ်ႉ။ ၵူၼ်းၵိူတ်ႇဝၼ်းပုတ်ႉၵူႈၵေႃႉ လူဝ်ႇလႆႈႁဵတ်းၽြႃး လူဝ်ႇလႆႈသိုဝ်ႉၽြႃးမိူဝ်းလူႇၵျွင်း ၼမ်ၼမ် ႁႂ်ႈလႆႈ 17 ပွၵ်ႈၼႃႇ 17 ပွၵ်ႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 36။ ၵေႃႈ ၸူမ်လီ ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃး 12 ၽႅၼ်ႇ ပွႆႇပႃယဵၼ် 12 တူဝ် သိုဝ်ႉၽြႃးတွင်း တၢင်းသုင် ႁႂ်ႈမီးၶိုပ်ႈပၢႆ ဢဝ်မိူဝ်းလူႇၵျွင်းၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 44။ 34 ၵျူဝ်ႇ ဢသၢၵ်ႈ 44 ၼႆႉ ၵျူဝ်ႇလီၶႃႈ။ ၵူၼ်းဝၼ်းၽတ်း 53 ၼေႃႈ။ သိတ်ႉၶျဝ်ႉလီလႄႈ သိတ်ႉၵုၼိငႃး သိတ်ႉၶျဝ်ႉ သိတ်ႉ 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 တွင်ႈ သိတ်ႉ သိတ်ႉ ငႃး လီ သိတ်ႉ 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 တွင်ႈ သိတ်ႉ သိတ်ႉ တွင်ႈ သိတ်ႉ သိတ်ႉ ငႃး လီ သိတ်ႉ သိတ်ႉ ၶျဝ်ႉလီ သိတ်ႉ သိတ်ႉ လီ သိတ်ႉ သိတ်ႉ လီ သိတ်ႉ ၵူဝ်ႈ ငႃး သိတ်ႉ ၵိုတ်းသၢမ် ၵိုတ်းသၢမ်ၼႃႇ။ ၵိုတ်းသၢမ် ဝၼ်းၵျႃႇတေး ၼိုင်ႈ သွင် သၢမ်။ ၵူၼ်းဝၼ်းၵျႃႇတေး ပီၼႆႉ ၵျူဝ်ႇလီ လၢပ်ႈလီၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၵႆႈ ၶၢဝ်းယၢမ်းတဵမ်ယဝ်ႉၶႃႈ ၵေႃႈလၢတ်ႈလိူဝ်မႃးတင်းၼမ်ဢႃႈ။ မိူဝ်ႈၽုၵ်ႈၵႂႃႇတူၺ်းထႅင်ႈၶႃႈ မိူဝ်ႈၼႆႉ ၶၢဝ်းယၢမ်းတဵမ်ယဝ်ႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈမႃးၸႂ်ႉလၢႆးၵၢၼ် ပၼ်ႁႅင်းသႅင်မိူင်းလီ ၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။